ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ရတၼႃႇမႄႈၸဝ်ႈသၢမ်ပႃး ႁေႃးဝႆႉမိူဝ်ႈလိူၼ် 8 တုတိယ လွင်ႈ 5 ၶမ်ႈ ပီပုတ်ႉထသႃႇသၼႃႇ 2564 ဝႃႇ ပီၶရိတ်ႉ ဝၼ်းသဝ် တီႈ 8 လိူၼ်ဢေႃးၵၢတ်ႉ ပီ 2020 ႁေႃးဝႆႉတီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၵွၼ်ႇတေၼင်ႈပတိပတ်ႉၵူႈၵမ်းၵမ်းၼႆ ၶႃႈႁဝ်းဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမတြႃးၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇၸႃႇမိ။ ၵႃႈတီႈ ၶၼ်ႇထႃႇႁႃႈပိူင် ပီႈငႅမ်ႈၼႆႉ လူႇတၢၼ်းၸဝ်ႈဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇၸႃႇမိ။ ၵႃႈတီႈ ၶၼ်ႇထႃႇႁႃႈပိူင် ပီႈငႅမ်ႈၼႆႉ လူႇတၢၼ်းၸဝ်ႈဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇၸႃႇမိ။ ၵႃႈတီႈ ၶၼ်ႇထႃႇႁႃႈပိူင် ပီႈငႅမ်ႈၼႆႉ လူႇတၢၼ်းၸဝ်ႈဢေႃႈ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈၵၼ်ႇတေႃး ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ ၼႆၼူပ်ႉလူင်းတီႈပိုၼ်ႉ ယဝ်ႉၵေႃႈဝႃႈၸွမ်း။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတၢမ်ႇ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉတီႈၼႃႇ ယႃႇပေယွၼ်ႇယၢၼ်းပူၼ်ႉတီႈၼႃႇ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉၼၼ်ႉ။ ဢၼ်လႂ်သေၼၼ်ႉ ၼႆ တီႈဢၼ်မၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။ မိူဝ်ႈႁဝ်းယင်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတတႄႉၵေႃႈ တူၺ်းလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ၊ ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ် ဢွၵ်ႇလူႉ ပွင်း ၵိူတ်ႇလႅပ်ႈတၢႆ။ ႁၼ်သၽေႃးတီႈဢၼ်မၼ်းၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ၊ ႁၼ်သၽေႃးတီႈဢၼ်မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ။ ၵွပ်ႈပိူဝ်ႈႁဝ်းယုမ်ႇယမ်ဝႃႈ တင်ႈတႄႇသိၵ်ႈႁူဝ်တေႃႇပၢႆတိၼ်ၼႆႉ ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈသဵင်ႈသဵင်ႈၼႆ ဢၼ်ၼႆႉႁဝ်းယုမ်ႇယမ်ၸိူင်ႉၼၼ်။ ၵေႃႈဝူၼ်ႉတူၺ်း ယၵ်ႉတူၺ်းၼႂ်းတူဝ်ၶၼ်ႇထႃႇႁဝ်းတူၺ်းဝႃႈ ဢုပ်ႉပိူင်ႇလႆႈဢႃႈ ဢုပ်ႉပိူင်ႇလႆႈဢႃႈ။ ၸွင်ႇမၼ်းပဵၼ်ၶွင်ႁဝ်းတႄႉ၊ ၸွင်ႇႁဝ်းၽွင်းငမ်းဢုပ်ႉပိူင်ႇမၼ်းလႆႈတႄႉၼႆ ၼႆႉဢဝ်သမ်ႇမႃႇတိတ်ႉထိ ၶဝ်ႈၵႂႃႇႁႃသၽေႃးတီႈဢၼ်ပိူင်တႄႉ တီႈမၼ်းပေႃႇၵိူတ်ႇၶိုၼ်ႈ ႁွင်ႉဝႃႈသဵတ်ႈၸႃႇ။ သဵတ်ႈၸႃႇၼၼ်ႉ ပွင်ႇဝႃႈ ဢၼ်မၢၼ်ႇမႅၼ်ႈ ၸိုဝ်ႈၸႂ်ႈ။ ဝူၼ်ႉႁႃသၽေႃးတီႈဢၼ်မၼ်းမၢၼ်ႇမႅၼ်ႈ ၸိုဝ်ႈၸႂ်ႈၼႆႉ ႁွင်ႉဝႃႈ သမ်ႇမႃႇတိတ်ႉထိ တၢင်းႁၼ်ၸိုဝ်ႈၸႂ်ႈ၊ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉၸိုဝ်ႈၸႂ်ႈ။ ပေႃးဢမ်ႇပဵၼ်ၸိူင်ႉၼၼ်ၸိုင်ၼႆ မၼ်းတေႁဵတ်းႁႂ်ႈႁဝ်းၽူင်ႉၽူင်ႉပိဝ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢပ်ႇၶိုၼ်ႈ ၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ။ ပေႃးၵိူတ်ႇၶိုၼ်ႈမႃး ႁဝ်းၵေႃႈၸွမ်းမၼ်းၵႂႃႇ ႁဝ်းၵေႃႈဢမ်ႇႁူႉႁၼ်သၽေႃးတီႈမၼ်းတိုၵ်ႉ ယင်ႇတိုၵ်ႉလႆႈၵႂႃႇတိၵ်းတိၵ်း ယင်ႇၵႂႃႇယင်ႇမႃးတိၵ်းတိၵ်း ပိဝ်ၵႂႃႇပိဝ်မႃးတိၵ်းတိၵ်းၼႆ မိူၼ်မၢၵ်ႇလေႃႉဝူဝ်းၵိင်ႈၸွမ်းၽုၼ်ႇ ၽုၼ်ႇၼၼ်ႉမၼ်းပိဝ်ဢၢၼ်ႇႁူဝ်လၢႆလၢၼ်ႉၵူၵ်းတႄႇမၼ်း။ ပေႃးဢဝ်ၸႂ်ၸွမ်းၸႂ်ဝႃႈ ပေႃးမၼ်းႁၼ်သၽေႃးတီႈမၼ်းပဵၼ်ပိူင်တႄႉ ဝူၼ်ႉႁၼ်သၽေႃးတီႈမၼ်းပဵၼ်ပိူင်တႄႉၼႆႉ ၸွင်ႇတေဝႃႈ တေလႆႈၸွမ်းသဵၼ်ႈတၢင်းသၢႆတၢင်းၼႆႉ မၵ်ႉဢင်ႇၵႃႇပႅတ်ႇပိူင်ၼႆႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိၼႆႉ တၢင်းႁၼ်ၸႂ် တၢင်းဝူၼ်ႉၸႂ် တၢင်းလၢတ်ႈၸႂ် ၵၢၼ်တီႈႁဵတ်းယူႇၼၼ်ႉၵေႃႈၸႂ်ႈ ၵၢၼ်လဵင်ႉတွင်ႉသႆႈၵေႃႈၸႂ်ႈ ၵၢၼ်ၶတ်းၸႂ်ယူႇၼၼ်ႉၼႆၵေႃႈၸႂ်ႈ တိုၼ်ႇႁူႉတူဝ်သေႇသေႇၼၼ်ႉၵေႃႈၸႂ်ႈ တင်ႈမၼ်ႈယူႇၼၼ်ႉၼႆၵေႃႈၸႂ်ႈ။ ပေႃးမႃးယေႃႈၵႅပ်ႈၵေႃႈ မီးပိင်ႇၺႃႇ သီႇလ သမႃႇထိ။ ၵူၺ်းၵႃႈ မိူဝ်ႈႁဝ်းယင်းပႆႇပွင်ႇၸႂ် ဢၼတ်ႉတ ပႆႇပွင်ႇၸႂ် ၼိူဝ်သၽေႃးထမ်ႇမ တြႃးတူဝ်ၼၼ်ႉ မိူဝ်ႈၸဵပ်းမၼ်းယင်းပႆႇပေႃႇတိူဝ်ႉ တုၵ်ႉၶယင်းပႆႇပေႃႇတိူဝ်ႉၼႆၵေႃႈ ႁႂ်ႈႁဝ်းပိုတ်ႇႁူယၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်ၵႂႃႇလီလီ ၵွပ်ႈဝႃႈမၼ်းတေပဵၼ်ၶိူင်ႈၸၢင်ႈတိုဝ်းၵမ် ႁႂ်ႈႁဝ်းမီးႁႅင်းၸႂ် တႃႇတေၸၢင်ႈတိုဝ်းၵမ် ႁႂ်ႈႁဝ်းႁႃသဵၼ်ႈတၢင်းသၢႆတၢင်း တႃႇတေဢွၵ်ႇမူၼ်ႉပူၼ်ႉလွတ်ႈလႆႈ မိူၼ်ၼင်ႇၶွင်တီႈမၼ်းငူပ်ႉဝႆႉၵေႃႈ မိူၼ်ၼင်ႇငၢႆႈၶိုၼ်ႈ ၶွင်တီႈမၼ်းလပ်းသိင်ႇၵေႃႈ မိူၼ်ၼင်ႇတႂ်ႈၾႆးလႅင်းၼႆႉ ၼႆႉၵေႃႈပဵၼ်ႁႅင်းၸႂ် တႃႇတေႁဵတ်းႁႂ်ႈႁဝ်းႁႃလွၵ်းလၢႆး တႃႇတေဢွၵ်ႇပူၼ်ႉမူၼ်ႉလွတ်ႈမၼ်းလႆႈ။ ပေႃးတေဝႃႈ တိုၼ်းပေႃးႁႅင်းၼႆႉ ၵမ်လင်းတႅၼ်းႁဝ်း သပ်းလႅင်းမႃးတီႈၼႂ်းၽူဝ်းထိပၵ်ႉၶိယ 37 တင်ႈတႄႇသတ်ႉထႃႇ ဢိၼ်ႇတရိယေႇ ဝီႇရိယ ဢိၼ်ႇတရိယေႇ ယဝ်ႉၵေႃႈ သတိ ဢိၼ်ႇတရိယေႇ သမႃႇထိ ဢိၼ်ႇတရိယေႇ ယဝ်ႉၵေႃႈ ပိင်ႇၺႃႇ ဢိၼ်ႇတရိယေႇ ၼႆႉ ႁႅင်းထိုင်ၸိၵ်းထိုင်ၸွမ်ႁႃႈပိူင်ၼႆႉ သတ်ႉထႃႇၼႆႉၵေႃႈ လႆႈဝႃႈပဵၼ်ငဝ်ႈၼင်ႇၵဝ်ႇ။ ပေႃးဝႃႈႁဝ်းဢမ်ႇမီးႁႅင်းသတ်ႉထႃႇ ၵၢၼ်ယုမ်ႇယမ် တၢၼ်ႇႁဝ်းတေလႆႈမႃးၸၢင်ႈတိုဝ်းၵမ် ဢူတ်းတုၵ်ႉၶ လမ်းပၢၵ်ႇၶၢၼ်ၸႂ်ၼၼ်ႉ ႁဝ်းဢမ်ႇမီးႁႅင်းသတ်ႉထႃႇၼႂ်း ၽြႃး တြႃး သင်ႇၶႃႇ ဢၼ်ဝႃႈၼၼ်ႉတႄႉၵေႃႈ ႁဝ်းၵေႃႈဢမ်ႇပွင်ပဵၼ်လႆႈၼင်ႇၵဝ်ႇ။ တႃႇတေလႆႈပွႆႇ ၵၢၼ်ႁေႃၵၢၼ်ႁိူၼ်း ၵၢၼ်လုၵ်ႈၵၢၼ်လၢင်းၼၼ်ႉ လႄႈမႃးၵျၢင်ႉတိုဝ်းၵမ် ႁႃလွင်ႈတၢင်းတုၵ်ႉၶၶၢၼ်ၸႂ် ၵွပ်ႈပိူဝ်ႈဝႃႈမၼ်းပႆႇပွင်ႇၸႂ် ၵွပ်ႈပိူဝ်ႈဝႃႈၸိတ်ႉၸႂ်ၼႆႉမၼ်း ပဵၼ်လၢႆၸိူဝ်ႉလၢႆလွင်ႈ မၼ်း မိူၼ်ၼင်ႇ ပေႃးပဵၼ်ၶွင်ၸႂ်ႉႁဝ်းၵေႃႈ မၼ်းတိတ်းဝူၺ်ႇ တိတ်းႁၢင်ႈ တိတ်းၸႃႉ၊ မိူၼ်ၼင်ႇ ပေႃးပဵၼ်ၵွၵ်းတွင်းၵေႃႈ မၼ်းတိတ်းၶၢၼ်ဝႆႉ။ ႁဝ်းၵေႃႈ တေလႆႈမႃးပွတ်ႈသုၵ်ႈသီမၼ်း။ ႁဝ်းၵေႃႈဝႃႈ ၼၢၼ်းၼၢၼ်း ႁိုင်ႁိုင်ၼၢၼ်းၼၢၼ်းၼႆႉ ႁဝ်းဝႃႈ 1 ပီ မီးယူႇ 360 ဝၼ်းလႄႈသင် ၼႆၵၼ်လႄႈ ၵေႃႈ ၶၢဝ်းယၢမ်းတၢၼ်ႇႁဝ်းတေၵျၢင်ႉတူဝ်ၸႂ်ႁဝ်းၼၼ်ႉ မၼ်းၵေႃႈႁႃၶၢဝ်းယၢမ်း ၵႄႇဝၢဝ်းဝၢင်းတႄႉတႄႉၼင်ႇၵဝ်ႇ။ တႃႇမၼ်းတေႁႃၶိင်ႇၶၢဝ်းယၢမ်း ႁိမ်ၶၢဝ်းႁိမ်ယၢမ်း ႁဵတ်းလႆႈပဵၼ် 9 ဝၼ်းၼႆႉသင် 10 ဝၼ်းၼႆႉသင် ၽၢၵ်ႇလိူၼ်ၼႆႉသင် 1 လိူၼ်ၼႆႉသင် 3 လိူၼ်ၼႆႉသင်ၼႆႉ ၼၼ်ႉၵေႃႈ 6 လိူၼ်ၼႆႉသင် ပဵၼ်ပီၼႆႉသင် မၼ်းၵေႃႈယဝ်ႉ။ တႃႇမၼ်းတေဝၢင်းၸုၼ်ႉလႆႈၼၼ်ႉၵေႃႈ တေႃႇငၢႆႈငၢႆႈၼင်ႇၵဝ်ႇ။ ဢၼ်လႂ်ၵေႃႈ ၵွပ်ႈပိူဝ်ႈဝႃႈ ၵူၼ်းပုတ်ႉထသႃႇသၼႃႇႁဝ်းတႄႉၵေႃႈ ယုမ်ႇယမ်ဝႃႈ ၽြႃး တြႃး သင်ႇၶႃႇၼႆႉ ၵေႃႇၸႃႉငဝ်ႈ တီႈဢၼ်ႁဝ်းတေႁဵတ်းတြႃး တီႈဢၼ်ႁဝ်းတေၵျၢင်ႉတိုဝ်းၵမ်ၼၼ်ႉၼႆႉၵေႃႈ ႁဝ်းၵေႃႈဝႆႈထိုင် ၽြႃးပဵၼ်ၸဝ်ႈ ထမ်းၸဝ်ႈ သင်ႇၶႃႇၸဝ်ႈ။ ပေႃးတေဝႃႈတႄႉၵေႃႈ မၼ်းပဵၼ်တူဝ်လဵဝ်ၵၼ်သဵင်ႈသဵင်ႈၼၼ်ႉ။ ၽြႃးပဵၼ်ၸဝ်ႈႁဝ်းၵေႃႈ ပဵၼ်ၸဝ်ႈဢၼတ်ႉတ၊ ထမ်ႇမတြႃးၼၼ်ႉၵေႃႈ ပဵၼ်ဢၼတ်ႉတ၊ ဢရိယသင်ႇၶႃႇၶဝ်ၼႆႉၵေႃႈ ပဵၼ်ဢၼတ်ႉတသဵင်ႈသဵင်ႈၼင်ႇၵဝ်ႇ။ ၵူၺ်းၵႃႈ မၼ်းၵေႃႈဝႃႈ ႁဝ်းလႆႈဝႆႈ လႆႈယုမ်ႇယမ်သတ်ႉထႃး ၼႂ်းတူဝ်ၽြႃးပဵၼ်ၸဝ်ႈႁဝ်း၊ ယုမ်ႇယမ်သတ်ႉထႃး ၼႂ်းၵႂၢမ်းသင်ႇသွၼ်ၽြႃးပဵၼ်ၸဝ်ႈႁဝ်း၊ ယုမ်ႇယမ်သတ်ႉထႃး သင်ႇၶႃႇရႁၢၼ်းၶဝ် တေလႆႈဢဝ်ပၢႆးသင်ႇပၢႆးသွၼ် တၢင်းႁူႉတၢင်းႁၼ် ၽြႃးပဵၼ်ၸဝ်ႈ မႃးၸီႉၼႄပၢၵ်ႈၼႄႁဝ်း ႁႂ်ႈႁဝ်းပေႃး မီးပၢႆးၶတ်းၸႂ် မီးပၢႆးယုမ်ႇယမ် မီးပၢႆးသတ်ႉထႃး ဢၼ်ၼႆႉၵေႃႈ ပဵၼ်ပိူင်ၼိုင်ႈၼင်ႇၵဝ်ႇ။ ၵေႃႈၼႆ သွင်မႃးၼႆႉ ၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ်ႁဝ်းၼၼ်ႉၼႆႉၵေႃႈ ႁဝ်းၵေႃႈၸုၼ်ႉလူႇ ၼႆႉၵေႃႈ ၶိုဝ်းႁဝ်းတွင်းတင်ႈတႄႇႁူဝ်ငဝ်ႈဝႃႈ ႁဝ်းမႃးၼႆႉၵေႃႈ ပိူဝ်ႈသင်၊ ႁဝ်းႁဵတ်းၼႆႉၵေႃႈ ပိူဝ်ႈသင်၊ မီးတၢင်းယိူင်းဢၢၼ်းၸိူင်ႉၼင်ႇႁိုဝ်လႄႈ ၶဝ်ႈမႃးႁဵတ်း ၼႆႉၵေႃႈ ႁဝ်းၵေႃႈဢမ်ႇလီလူင်လိုမ်းၼင်ႇၵဝ်ႇ။ မၼ်းၵေႃႈတေပဵၼ်ႁႅင်းၵမ်လင်းႁဝ်း မၢင်ၽဝ်ႇမၢင်ပွၵ်ႈ မၼ်းတုၵ်ႉၶၶၢၼ်ၸႂ် ယၢမ်းမိူဝ်ႈမၼ်းၶၢၼ်ႉၵေႃႈမီး၊ ယၢမ်းမိူဝ်ႈမၼ်းၸဵပ်းၶၢၼ်ၸႂ်ၵေႃႈမီး၊ မၼ်းၵေႃႈမီးလၢႆၸိူဝ်ႉလၢႆလွင်ႈ လွင်ႈယူႇလွင်ႈသဝ်း လွင်ႈၵႂႃႇလွင်ႈပႆ လွင်ႈၵိၼ်လွင်ႈဝႃႈ ၼႂ်းသၽႃႇဝ တီႈမၼ်းပေႃႇၵိူတ်ႇၶိုၼ်ႈ။ မၢင်ပွၵ်ႈၵေႃႈ မီးဢၼ်ယႃႉဢၼ်ၵဝ်း မီးသဵင်ယႃႉၼႆသင် မီးဢၼ်လႂ်သဵင်ဢၼ် တီႈမၼ်းမႃးယႃႉၵဝ်းႁဝ်းယူႇ။ မၢင်ၽဝ်ႇမၢင်ပွၵ်ႈၵေႃႈ မၼ်းၵေႃႈတိုၵ်ႉလီမီးယူႇၼႆႉ ၼႂ်းၸႂ်တေႃးသ ၸႂ်သုၵ်ႉသၵ်ႉ ၸႂ်ငုၼ်းငိတ်းယူႇယၢပ်ႇၸိူဝ်းၼႆႉ။ ၵူၺ်းၵႃႈ ပေႃးမၼ်းပွၵ်ႈမႃးၵမ်းလႂ်ၼႆႉ ဢၼ်တႃႇမၼ်းတေၶႃႈသတ်းတတ်းပႅတ်ႈ ၼႂ်းဝိၼီႇဝရၼၼႆႉ ၼီႇဝရၼႁႃႈပိူင်ၼၼ်ႉ ဢၼ်ၼၼ်ႉမၼ်းပဵၼ်ငဝ်ႈပိုၼ်ႉထၢၼ်ၶွင်လၢႆးၵျၢင်ႉၵမ်။ ပေႃးဝႃႈမၼ်းၸႂ်ၼိမ် တူဝ်ၼိမ် ၸႂ်ၼိမ် ၸႂ်ဢမ်ႇၽုင်ႇပိဝ်ၼႆႉ မၼ်းတေႁၼ်သၽေႃးတီႈမၼ်းပဵၼ်ပိူင်ၼိုင်ႈဢၼ်လဵဝ်။ ပေႃးဝႃႈမၼ်းႁၼ်သၽေႃးပဵၼ်ပိူင်ၼိုင်ႈဢၼ်လဵဝ်ၼႆႉ မၼ်းဢမ်ႇပေႃးလႆႈဝူၼ်ႉယၢပ်ႇ ဢမ်ႇပေႃးလူဝ်ႇလႆႈထတ်းသၢင်ႁႃယၢင်ႇယၢပ်ႇၵႃႈႁိုဝ်။ ၵွပ်ႈပိူဝ်ႈဝႃႈ တႃႇမၼ်းႁဝ်းဝူၼ်ႉထိုင်လွင်ႈဢၼ်ၼႆႉၵေႃႈ တင်ႈတႄႇၵႃႇမသၼ်ႇထ ၸိူဝ်းၼႆႉ ၼႂ်းၼီႇဝရၼႁႃႈပိူင်ၼၼ်ႉ ၵႃႇမသၼ်ႇထ ပျႃႇပတ ၸိူဝ်းၼႆႉ ယဝ်ႉၵေႃႈ ထိၼမိတ်ႉထ ၵုၵ်ႉၵုတ်ႉၸ ယဝ်ႉၵေႃႈ ဝိၸိၵိတ်ႉသႃႇ ၸိူဝ်းၼႆႉ ၼႂ်းၼီႇဝရၼႁႃႈပိူင်ၼႆႉ ႁူဝ်ငဝ်ႈပိုင်းမၼ်းတႄႉ မၼ်းၵေႃႈတိုၼ်းတေၼိပ်ႉၸႃႁဝ်းယူႇသေႇသေႇ။ မိူဝ်ႈႁူဝ်ငဝ်ႈပိုင်းမၼ်းမၼ်ႈၼႆႉ ႁဝ်းဢမ်ႇၸၢင်ႈဝူၼ်ႉဢၼ်လႂ်ပဵၼ်တြႃးလႆႈၼႆၵေႃႈ ႁဝ်းၵေႃႈ ပေႃးမၼ်းပေႃႇမႃးၵမ်းလႂ်ၵေႃႈ ယႃႇပေႁႂ်ႈမၼ်းၸွမ်းၼၼ်ႉၵႃႈ၊ ယႃႇပေႁႂ်ႈမၼ်းၸွမ်းၵႃႇမသၼ်ႇထ ၼႂ်းသဵင်ႁၢင်ႈဢႃႇယသႃႇ ၵၢၼ်တုမ်ႉတိူဝ်ႉၸိူဝ်းၼႆႉ ယႃႇပေႁႂ်ႈၵႂႃႇၸွမ်းတၢင်းၼၼ်ႉ။ ႁႂ်ႈပိၵ်ႉမၼ်းပႅတ်ႈလႄႈ ဢဝ်မႃးဝူၼ်ႉလွင်ႈ တီႈႁဝ်းၶဝ်ႈမႃးၼႂ်းသႃႇသၼႃႇၽြႃးပဵၼ်ၸဝ်ႈ လႆႈမႃးၵျၢင်ႉတိုဝ်းၵမ် လႆႈႁူႉတူဝ်ၽြႃးပဵၼ်ၸဝ်ႈတႄႉတႄႉၼႆႉပဵၼ်သင် ၵေႃႈပဵၼ်ဢၼတ်ႉတၼၼ်ႉၼႃႇ။ ၵႂၢမ်းသင်ႇသွၼ်ၽြႃးပဵၼ်ၸဝ်ႈတႄႉတႄႉၼၼ်ႉ တီႈသုတ်းမၼ်းၼၼ်ႉပဵၼ်သင် ၵေႃႈပဵၼ်ဢၼတ်ႉတၼၼ်ႉၼႃႇ။ ဢရိယႃႇသင်ႇၶႃႇၶဝ် တင်းမူတ်းတင်းသဵင်ႈ လႆႈၵျၢင်ႉတိုဝ်းၵမ်ၵႂႃႇၼၼ်ႉ တီႈယဝ်ႉမၼ်းပဵၼ်သင် ၵေႃႈပဵၼ်ဢၼတ်ႉတၼၼ်ႉၼႃႇ။ ဢၼ်ၽႃႉသပ်းတတ်းမၼ်းၼၼ်ႉ ၵူၺ်းၵႃႈ ပရိယေႇ ဢၼ်တႃႇတေၵျၢင်ႉတိုဝ်းၵမ်ၼၼ်ႉ သလိၵ်ႈ ၵေႃႉၵေႃႉၼႆႉ မၼ်းဢမ်ႇမိူၼ်ၵၼ်။ မၢင်ၽဝ်ႇမၢင်ပွၵ်ႈၵေႃႈ တေလႆႈဢဝ်ဢၼ်ၼႆႉ ပဵၼ်ႁႅင်းႁေၵႂႃႇၵွၼ်ႇ၊ ပေႃးထိုင်တီႈထိုင်တၢင်းမၼ်း ထိုင်တီႈၸုၼ်ႉ တီႈပွႆႇတီႈဝၢင်းလႆႈတႄႉတႄႉၵေႃႈ မၼ်းၵေႃႈတေလႆႈပွႆႇၶၼ်ႇထႃႇႁႃႈပိူင်ၵူၺ်းၼင်ႇၵဝ်ႇ၊ ပွႆႇၵဝ် ပွႆႇၸႂ်ၵဝ် ပွႆႇၸဵပ်းၵဝ်ၼၼ်ႉၵူၺ်းၼင်ႇၵဝ်ႇ။ ၵူၺ်းၵႃႈ ပရိယႄႇမၼ်း ၼႂ်းသဵၼ်ႈတၢင်းသၢႆတၢင်းတႄႉ ႁဝ်းယၢင်ႈၵႂႃႇတႄႉၵေႃႈ ပိင်ႇၺႃႇၽႂ် ပိင်ႇၺႃႇမၼ်း ၼႂ်းႁႅင်းသင်ႇလေႇၵလႄႈသင် ႁႅင်းသတ်ႉထႃႇလႄႈသင် တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ၵေႃႈ ႁဝ်းၵေႃႈ ဢွၼ်ၵၼ်ႁဵတ်းယူႇ ၵူႈၶိင်ႇၶၢဝ်းယၢမ်း ၵူႈမိူဝ်ႈၵူႈဝၼ်း ၵေႃႈ ၽြႃးတြႃးသင်ႇၶႃႇ ဢမ်ႇလူင်လိုမ်းၼင်ႇၵဝ်ႇ။ ပေႃးႁဝ်းပွင်ႇၸႂ်ၼႆ ဝၢႆးဢိတ်းၵေႃႈလႆႈဢဝ် ၽြႃးတြႃးသင်ႇၶႃႇ ႁဝ်းဝႆႈသႃၽြႃးပဵၼ်ၸဝ်ႈ ဝႆႈသႃထမ်ႇမတြႃးၽြႃးပဵၼ်ၸဝ်ႈ ဝႆႈသႃသင်ႇၶႃႇ ပဵၼ်တီႈယွတ်ႈတီႈပၢႆ ရတၼႃႇသၢမ်ပႃးသၢမ်ၸဝ်ႈၼၼ်ႉ ပဵၼ်ရတၼႃႇ တီႈဢၼ်မၼ်းဢမ်ႇမီးတီႈတႅၵ်ႈ ႁွင်ႉဝႃႈရတၼႃႇ။ ရတၼႃႇသၢမ်ၸဝ်ႈ ဢမ်ႇမီးဢၼ်တႅၵ်ႈဢႃႈ ၼႂ်းလူၵ်ႈ တင်းမူတ်းတင်းသဵင်ႈၼႆႉ ဢမ်ႇမီးဢၼ်တႅၵ်ႈလႆႈဝႃႈ ၼႂ်းရတၼႃႇသၢမ်ပိူင်ၼႆႉ ၵႅဝ်ႈသႅင်ဢၼ်လႂ်ၵေႃႈ ဢမ်ႇတႅၵ်ႈလႆႈဝႃႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်ၵႅဝ်ႈသႅင် တီႈႁဵတ်းႁႂ်ႈႁဝ်းပူၼ်ႉၽဝ ႁဵတ်းႁႂ်ႈၽီသၢင်သတ်ႉတဝႃႇ ၶဝ်ၶုပ်ႉၼွမ်းဝႆႈ ပဵၼ်ၵႅဝ်ႈသႅင် တီႈဢၼ်မျၢတ်ႈလွၼ်ႉတွၼ်းၵႄႈတႄႉတႄႉၼႆႉ ႁဝ်းၵေႃႈ ဢမ်ႇလူဝ်ႇလႆႈဝႃႈၼမ် ဝႃႈၼမ်ယဝ်ႉ ပေႃးႁဝ်းဢမ်ႇႁူႉဢထိပ်ႉပႄႇ ႁဝ်းဢမ်ႇႁူႉၽွၼ်းလီမၼ်းၼႆၵေႃႈ မၼ်းၵေႃႈမိူၼ်ၼင်ႇလူမ်းၵူၺ်းၼင်ႇၵဝ်ႇ ဝႃႈယူႇ မိူၼ်ၼင်ႇၼူၵ်ႉၼင်ႇၵႃ မိူၼ်ၼင်ႇပဵတ်းၼင်ႇၵႆႇၵူၺ်းၼင်ႇၵဝ်ႇ မၼ်းၵေႃႈမေႃႁွင်ႉမေႃၶၢၼ်ယူႇၼင်ႇၵဝ်ႇ။ ၵူၺ်းၵႃႈ ပေႃးမၼ်းဢမ်ႇႁူႉဢထိပ်ႉပႄႇၵေႃႈ မၼ်းမိူၼ်ၼင်ႇၼၼ်ၼႃႇ။ ဢၼ်ၼႆႉ ႁဝ်းဝႃႈဢိတ်းဢိတ်း ၵူၺ်းၵႃႈ ႁဝ်းႁူႉဢထိပ်ႉပႄႇမၼ်းလိုၵ်ႉလိုၵ်ႉၼႆၵေႃႈ ပေႃးဝႃႈ ၵူၺ်းၵႃႈ လၢႆးၸၢင်ႈၵိုဝ်းၵမ်ႁဝ်းတႄႉ ၼမ်ၵႃႈႁဝ်းဝႃႈ။ ဢၼ်ဝႃႈၵၢၼ်သုတ်ႇၵၢၼ်သင်တႄႉ ဢမ်ႇလီတႄႉ ဢမ်ႇၸႂ်ႈၼင်ႇၵဝ်ႇ လီယူႇ။ မၼ်းႁဵတ်းႁႂ်ႈႁဝ်းၸႂ်ၼိမ် ႁဵတ်းႁႂ်ႈႁဝ်းၸႂ်ဢမ်ႇၽူင်ႉပိဝ် ႁႂ်ႈႁဝ်းၸႂ်ၵပ်းပႃးတီႈဢၼ်ႁဝ်းသုတ်ႇယူႇၼၼ်ႉ မၼ်းၵေႃႈလီယူႇ။ ၵူၺ်းၵႃႈ ပုၼ်ႈတႃႇၵူၼ်းၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈ ၽႂ်းၽႂ်းၽၢႆၽၢႆၼၼ်ႉ ၽႂ်းၽႂ်းဝႆးဝႆးၼၼ်ႉၼႆၵေႃႈ တေလႆႈၸၢင်ႈၵိုဝ်းၵမ်ၼမ်ၼမ် တေလႆႈဝႃႈဢိတ်းဢိတ်း ဢဝ်ဢိတ်းဢိတ်း ၸၢင်ႈၵိုဝ်းၵမ်ၼမ်ၼမ်ၼႆႉ ပုၼ်ႈတႃႇၵူၼ်းၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈ။ မိူၼ်ၼင်ႇႁဝ်းလူႇၶၼ်ႇထႃႇႁႃႈပိူင် တင်ႈတႄႇ ၶၼ်ႇထႃႇႁႃႈပိူင်ဝႃႈၼၼ်ႉ တင်ႈတႄႇ ရုပ်ႈၶၼ်ႇထႃႇ ဝိၺ်ႇၺႃႇၼၶၼ်ႇထႃႇ ဝေႇတၼႃႇၼၶၼ်ႇထႃႇ သၺ်ႇၺႃႇၼၶၼ်ႇထႃႇ သင်ႇၶႃႇရၼၶၼ်ႇထႃႇၼႆႉ မၼ်းယူႇတီႈလႂ်လႃႇ။ ယူႇတီႈႁဝ်းမိူဝ်ႈလဵဝ်ၼႆႉ မီးယူႇၵူႈၵေႃႉ ၶၼ်ႇထႃႇႁႃႈပိူင်။ ဢၼ်ၼႆႉ တီႈဢၼ်မၼ်းၼိပ်ႉၸၢၵ်ႈႁဝ်းယူႇ တီႈဢၼ်ႁဝ်းၸပ်းၵပ်းမၼ်းယူႇၼႆႉ ၵွပ်ႈပိူဝ်ႈဢၼ်ၼႆႉ မၼ်းၼိပ်ႉၸၢၵ်ႈႁဝ်းယူႇတိၵ်းတိၵ်း ၼႆႉႁဝ်းတေလႆႈလူႇပႅတ်ႈၼႆႉ။ ပေႃးႁဝ်းလူႇပႅတ်ႈယဝ်ႉၼႆၵေႃႈ ႁဝ်းတေဢမ်ႇၸႂ်တိတ်းၸႂ်ၸပ်းၸႂ်ႁွႆႈမၼ်း။ ၵွပ်ႈပိူဝ်ႈဝႃႈ မၼ်းဢမ်ႇမီးယၢင်ႇႁဝ်းဢႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ ႁဝ်းလူႇပၼ်ၽြႃးသဵင်ႈသဵင်ႈယဝ်ႉ။ ရုပ်ႈၶၼ်ႇထႃႇ တီႈဢၼ်ဝႃႈပဵၼ်တူဝ်ၵဝ် ႁူဝ်ၵဝ် ၸႂ်ၵဝ် ၸဵပ်းၵဝ် ၸိူဝ်းၼႆႉၵေႃႈ ဢမ်ႇမီးဢႃႈ။ ၼႂ်းမိူဝ်ႈဢမ်ႇမီးၵေႃႈ ႁဝ်းတေဢဝ်မႃးဝူၼ်ႉပဵၼ်လွင်ႈတုၵ်ႉၶ ဢီႈသင်လႃႇ။ ႁဝ်းတေမႃးဝူၼ်ႉပဵၼ်လွင်ႈၼၵ်း ဢီႈသင်လႃႇ။ ၵွပ်ႈပိူဝ်ႈႁဝ်းလူႇပၼ်ၽြႃးၼႃႇ။ ၼႆႉႁဝ်းပွင်ႇၸႂ်ၼႆႉ ရူႇပၶၼ်ႇထႃႇၼႆႉ ႁဝ်းလူႇပၼ်ၽြႃးယဝ်ႉၼႆႉ ပေႃးႁဝ်းတေဝႃႈ သပ်းလႅင်းႁႂ်ႈမၼ်းၵႂၢင်ႈ ပေႃးဝႃႈၶၼ်ႇထႃႇႁႃႈပိူင်ပဵၼ်ဢၼ်လႂ်ၼႆႉ ပေႃးႁဝ်းဢမ်ႇပွင်ႇၵေႃႈ ႁဝ်းဝႃႈ ၵမ်းၼႆႉ ၸႂ်ၵႂႃႇႁူႉၼႆႉ ၸႂ်ႁူႉဢၼ်လႂ်ၵေႃႈယဝ်ႉယႃႇ ၸႂ်တီႈမၼ်းႁူႉၼၼ်ႉ ဝိၺ်ႇၺၢၼ်ႇ ၸႂ်ႁူႉၵေႃႈဝႃႈ မၼေႃးဝိၺ်ႇၺၢၼ်ႇၵေႃႈဝႃႈ ၼၢမ်ႇၵေႃႈဝႃႈ ဢၼ်ၼႆႉ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၵမ်းလႂ်ၵေႃႈ ႁဝ်းဢမ်ႇၸွမ်းၸႂ်မၼ်းၼၼ်ႉၼႃႇ၊ ႁဝ်းၸုၼ်ႉႁဝ်းဝၢင်းလႆႈၼၼ်ႉၼႃႇ။ ပေႃးႁဝ်းၸွမ်းၸႂ်မၼ်း ဢဝ်ၸႂ်မၼ်းဝႃႈ မၼ်းၶႂ်ႈႁဵတ်းၸိူင်ႉၵေႃႈ ဢဝ်ၸႂ်မၼ်းဝႃႈ၊ မၼ်းၵေႃႈႁႆႈၵေႃႈ ပွႆႇမၼ်းႁႆႈ၊ မၼ်းၶႂ်ႈၶူဝ်ၵေႃႈ ပွႆႇမၼ်းၶူဝ် ၸိူင်ႉၼၼ်ၼႃႇ။ မိူၼ်ၼင်ႇမၼ်းမီးဢၼ်ႁၢမ်ႈတၢပ်ႈလႄႈ ပွႆႇမၼ်းၸရိူဝ်ႇၸရႃႇၵႂႃႇ ဢဝ်ၸွမ်းၸႂ်မၼ်းဝႃႈတိၵ်းတိၵ်း။ ၼႆႉပွင်ႇဝႃႈ ႁဝ်းပွႆႇမၼ်း။ ၵမ်းၼႆႉ ႁဝ်းသမ်ႉတေလႆႈဝူၼ်ႉဝႃႈ ၵွပ်ႈပိူဝ်ႈဝႃႈ ၸႂ်တူဝ်ၼႆႉ ႁဝ်းပေႃးယုၵ်ႉလူႇပၼ်ၽြႃးပဵၼ်ၸဝ်ႈယဝ်ႉ ႁဝ်းသမ်ႉတေၵႂႃႇတိတ်းၸပ်းႁွႆႈမၼ်း ၵႂႃႇႁႆႈႁွင်ႉၸူးမၼ်းႁဵတ်းသင် ၵႂႃႇၶူဝ်ၵႂႃႇယုမ်ႉၵပ်းမၼ်းႁဵတ်းသင်လႃႇ။ ႁဝ်းတေလႆႈမေႃပွႆႇၸႂ်တူဝ်ၼႆႉၼင်ႇၵဝ်ႇ။ ၼႆႉတီႈႁဝ်းဝႃႈ ႁဝ်းၶိုၼ်းဝႆႈယူႇၵူႈဝၼ်းၼႆႉ ၵေႃႈပေႃးႁဝ်းဢဝ်မႃးဝူၼ်ႉပဵၼ်လွင်ႈတြႃးၵေႃႈ မၼ်းၵေႃႈပဵၼ်တြႃးၼင်ႇၵဝ်ႇ။ ပေႃးႁဝ်းဢမ်ႇဝူၼ်ႉတႄႉၵေႃႈ ဢမ်ႇၸႂ်ႈတြႃး၊ ပေႃးႁဝ်းဝူၼ်ႉၵေႃႈ ဢီႈသင်ၵေႃႈပဵၼ်တြႃးသဵင်ႈသဵင်ႈ။ မိူဝ်ႈၵႃႈၸူဝ်ႈဢၼ်ႁဝ်းဢမ်ႇပႆႇႁၼ်တုၵ်ႉၶ ဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တြႃးတူဝ်ၼၼ်ႉ ဢမ်ႇပႆႇပွင်ႇၸႂ်ဢၼတ်ႉတတူဝ်ၼၼ်ႉၵေႃႈ ဢၼ်ႁဝ်းဝႆႈယူႇ ႁဝ်းၵေႃႈသမ်ႉၶိုၼ်းမႃးဝူၼ်ႉထတ်းသၢင် ၽြႃးတြႃးသင်ႇၶႃႇၼႆႉပဵၼ်သင် ႁွင်ႉဝႃႈ ရတၼႃႇသၢမ်ၸဝ်ႈ ရတၼႃႇတီႈဢၼ်မီးဢၼ်တႅၵ်ႇ ပဵၼ်ၵႅဝ်ႈသႅင်ဢၼ်မျၢတ်ႈလွၼ်ႉတွၼ်းၵႄႈ ၼပ်ႉတေႃႇတေႃႇ တႃႇတေလႆႈမႃးထူပ်းၺႃးၼၼ်ႉ ယဝ်ႉၵေႃႈ တီႈၶၼ်ႇထႃႇႁႃႈပိူင် တီႈဢၼ်ႁဝ်းလႆႈယုၵ်ႉလူႇပၼ် ၽြႃးတြႃးသင်ႇၶႃႇယဝ်ႉ တင်ႈတႄႇဢၼ်ဝႃႈမႃးမိူဝ်ႈၸဝ်ႉ ၸႂ်ၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ ႁဝ်းၵေႃႈယုၵ်ႉလူႇပၼ်ယဝ်ႉ ၽြႃး ပေႃးမၼ်းၽုတ်းပေႃႇမႃးတီႈၼႂ်းမၢၵ်ႇႁူဝ်ၸႂ်ဢၼ်လႂ်ၼႆၵေႃႈ ႁႂ်ႈထိင်းတူဝ်လီလီဝႃႈ မၼ်းဢမ်ႇၸႂ်ႈၶွင်ႁဝ်းၼႃႇ ၸႂ်ၼၼ်ႉ ယႃႇပေၵုမ်ႇၵႃႈၵႂႃႇ ၸႂ်တိတ်း ၸႂ်ၸပ်း ၸႂ်ႁွႆႈ ၸႂ်ၽူင်ႉ ၸႂ်ပိဝ် ဝူၼ်ႉလွင်ႈတႂ်ႈလွင်ႈၼိူဝ်ၼၼ်ႉ ပေႃးႁဝ်းဝူၼ်ႉၼႆ ပွင်ႇဝႃႈ ႁဝ်းသေလၢႆၶွင်လူႇႁဝ်း ၶွင်ႁဝ်းပေႃးလူႇပၼ်ၽြႃးၼႆ ႁဝ်းတေထုၵ်ႇၼီယဝ်ႉ တေထုၵ်ႇၼီၽြႃး ၼၼ်ႉၵေႃႈ ဝႃႈပဵၼ်ၶွင်ၽြႃးၼႆ ႁဝ်းသမ်ႉဢဝ်ၵႂႃႇ မၼ်းဢမ်ႇၸႂ်ႈဢမူၺ်ႇၶွင်ႁဝ်း ႁဝ်းသမ်ႉၵႂႃႇဢဝ်ဝူၼ်ႉဝႃႈပဵၼ်ၶွင်ႁဝ်းၼႆတႄႉၵေႃႈ ႁဝ်းထုၵ်ႇၼီၽြႃး ပေႃးႁဝ်းထုၵ်ႇၼီၽြႃးၵေႃႈ ႁဝ်းတေလႆႈပဵၼ်ၽဵတ်ႇ ပဵၼ်ပဵတ်ႉတႃႇ တူၵ်းၸူမ်လွင်ႈယူႇၼႂ်း ဢေႃးၶဝတလူင် သီႇမႄႈ တိၵ်းတိၵ်းၼၼ်ႉၼႃႇ။ ၵမ်းၼႆႉ သၢမ်မႃး ၼႂ်းဝေႇတၼႃႇ ဢၼ်လႂ်သေဢၼ်ၵေႃႈ ယဝ်ႉယႃႇ မၢင်ပွၵ်ႈၵေႃႈ တုၵ်ႉၶၶၢၼ်ၸႂ် ဢၼ်လႂ်သေဢၼ် တီႈမၼ်းပေႃႇၵိူတ်ႇၶိုၼ်ႈမႃး ၸႂ်ဢမ်ႇလီ ၸႂ်ႁူၵ်း ၸႂ်ႁၢႆႉ ၸႂ်ႁွၼ်ႉ ၸႂ်မႆႈ တူဝ်မႆႈၸႂ်မႆႈၼႆႉ မၼ်းၵေႃႈ ၸွမ်းၵၼ်မူတ်းမူတ်းသဵင်ႈၼင်ႇၵဝ်ႇ။ တူဝ်တုၵ်ႉၶ ၸႂ်တုၵ်ႉၶၼႆႉၵေႃႈ ပဵၼ်တုၵ်ႉၶဝေႇတၼႃႇ၊ ၸႂ်ဢမ်ႇၸိူၵ်ႈ တူဝ်ဢမ်ႇၸိူၵ်ႈ ၼႆႉၵေႃႈ ပဵၼ်တုၵ်ႉၶၼင်ႇၵဝ်ႇ။ ၼႆႉႁွင်ႉဝႃႈ ပဵၼ်တုၵ်ႉၶဝေႇတၼႃႇ။ သုၶဝေႇတၼႃႇ ၸႂ်ႁၵ်ႉမၵ်ႉၸိူၵ်ႈ တူဝ်ႁၵ်ႉမၵ်ႉၸိူၵ်ႈ ၸိူဝ်းၼႆႉၵေႃႈ မၼ်းၵေႃႈ ပိုင်ႈဢိင်ဢိူဝ်ႈသေ ဢၼ်ၼႆႉလႄႈ မၼ်းၸင်ႇလႆႈၵိူတ်ႇဝႃႈ သုၶဝေႇတၼႃႇ။ မၢင်ၽွင်ႈမၢင်ပွၵ်ႈၵေႃႈ ပဵၼ်ဢုပဵၵ်ႉၶႃႇ မိုတ်ႈတိုဝ်းဝႆႉ မၼ်းဢမ်ႇၸႂ်ႈပဵၼ်ၺၢၼ်ႇၼင်ႇၵဝ်ႇ ႁဝ်းဝႃႈ ဝၢင်းလႆႈပဵၼ်ပွၵ်ႈပဵၼ်ၵမ်း မၼ်းဢမ်ႇၸႂ်ႈဝႃႈ ဝၢင်းလႆႈဢဝ်ၺၢၼ်ႇဝၢင်း။ ၼႆႉ ပေႃးႁဝ်းၵႂႃႇတိတ်းၸပ်းၵပ်းဢၼ် မူၼ်ႈသိူဝ်းၼႆႉ ပေႃးပျေႃႇမူၼ်ႈသိူဝ်း သုၶပေႃႇမႃးသမ်ႉသိူဝ်းၸႂ်ၼႆႉ တုၵ်ႉၶပေႃႇမႃးသမ်ႉၶၢၼ်ၸႂ်ၼႆႉ ဢၼ်ၼႆႉၵေႃႈ ဢုပဵၵ်ႉၶႃႇပေႃႇမႃးၼႆႉ သမ်ႉၶၢၼ်ႉၼႆႉ ၼႆႉ သၢမ်ပိူင်သၢမ်ပႃးၼႆႉ ပေႃးႁဝ်းယင်းတိုၵ်ႉမီးဢၼ်ၼႆႉယူႇ တုၵ်ႉၶပေႃႇမႃးၵေႃႈ သမ်ႉၵူဝ်ယူႇ ၶၢၼ်ၸႂ်ယူႇ ၼၼ်ႉပွင်ႇဝႃႈ ႁဝ်းဢမ်ႇပႆႇလူႇပၼ်ၽြႃးတိူဝ်ႉ၊ ႁဝ်းယင်းဝႃႈပဵၼ်ၶွင်ႁဝ်းတိၵ်းတိၵ်းဢႃႈ တုၵ်ႉၶၼၼ်ႉၵေႃႈ ၶွင်ႁဝ်းပေႃးလူႇပၼ်ၽြႃးၼႃႇ ႁဝ်းတေလႆႈဝႆႉဝႃႈ ဢေႃႈ တုၵ်ႉၶၼႆႉၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတ လူႇပၼ်ၽြႃးယဝ်ႉ။ လူႇပၼ်တြႃးသင်ႇၶႃႇ မၼ်းဢမ်ႇၸႂ်ႈလူႇၽြႃးပိူင်လဵဝ်ဢႃႈ၊ ၽြႃးၵေႃႈလူႇ တြႃးၵေႃႈလူႇ သင်ႇၶႃႇၵေႃႈလူႇ။ ႁဝ်းယုၵ်ႉလူႇ ၸုၼ်ႉပၼ်ၽြႃး ၸုၼ်ႉပၼ်တြႃး ၸုၼ်ႉပၼ်သင်ႇၶႃႇယဝ်ႉ။ ပေႃးႁဝ်းသမ်ႉၶိုၼ်းတေဢဝ်မႃး ႁဵတ်းႁၢင်ႈသၢင်ႈပွင် ၸီႉသင်ႇမၼ်းယူႇ ၼႆႉပွင်ႇဝႃႈ ႁဝ်းတေပဵၼ်ၼီႈ ၽြႃး တြႃး သင်ႇၶႃႇ။ ပေႃးႁဝ်းတိတ်းၸပ်းၵပ်းယူႇၼႂ်းတုၵ်ႉၶ တီႈမၼ်းပေႃႇၵိူတ်ႇၶိုၼ်ႈၼၼ်ႉလႄႈသင်၊ ၼႂ်းသုၶ တီႈမၼ်းပေႃႇၵိူတ်ႇၶိုၼ်ႈၼၼ်ႉလႄႈသင်၊ ၼႂ်းဢုပဵၵ်ႉၶႃႇ တီႈမၼ်းပေႃႇၵိူတ်ႇၶိုၼ်ႈၼၼ်ႉလႄႈသင်။ ၼႆႉ ပေႃးၵႂႃႇတိတ်းၸပ်းၵပ်းဢၼ်လႂ်သေဢၼ် ပိူင်ပိူင်ၼိုင်ႈ တုၵ်ႉၶၼႆႉ ႁဝ်းဢမ်ႇၶႂ်ႈထူပ်းၶႂ်ႈၺႃး ၶႂ်ႈၺႃးဢၼ်သုၶတိၵ်းတိၵ်းၵူၺ်း ဢၼ်ပျေႃႇဢၼ်မူၼ်ႈၵူၺ်းၼႆႉ ပေႃးဝႃႈမႃးၼင်ႈမႃးၶၢၼ်ၸႂ်ၼႆႉ ဢမ်ႇပေႃးၶႂ်ႈထူပ်းၶႂ်ႈၺႃးၼင်ႇၵဝ်ႇ။ ၼႆႉလႄႈသင် ပေႃးမၼ်းၼင်ႈလႄႈ ပျေႃႇပျေႃႇမူၼ်ႈမူၼ်ႈယူႇ သမ်ႉတိတ်းၸပ်းၵပ်းယူႇၼၼ်ႉလႄႈသင်။ ၼႆႉ ပေႃးႁဝ်းတိတ်းၸပ်းၵပ်းဢၼ်လႂ်ၵေႃႈ ၼၼ်ႉၵေႃႈ ပွင်ႇဝႃႈ ႁဝ်းယင်းဢမ်ႇပႆႇလူႇ ဢမ်ႇပႆႇၸုၼ်ႉလႆႈတႄႉတႄႉတိူဝ်ႉ။ ၸူဝ်ႈဢွၼ်ႇၵႅပ်ႉၵမ်းလဵဝ်ၼႆႉ 2 ၼႃႇရီႇ 2 ၸူဝ်ႈမူင်း 3 ၸူဝ်ႈမူင်းၵူၺ်း ႁဝ်းယင်းဢမ်ႇႁဵတ်းလႆႈ ၼႆၵေႃႈ ႁဝ်းဝႃႈ ၵွပ်ႈပိူဝ်ႈဝႃႈ လွင်ႈၸႂ်ၼႆႉ မၼ်းလိုၵ်ႉၼႃႇ။ ပေႃးႁဝ်းဢဝ်တႃၼိူဝ်ႉတူၺ်းတႄႉၵေႃႈ လႆႈဝႃႈၸုၼ်ႉလႆႈယူႇၵူၺ်းၼင်ႇၵဝ်ႇ။ ၵူၺ်းၵႃႈ ပေႃးဢဝ်တႃၼႂ်းတူၺ်းၼႆႉ ၶၼ်ႇထႃႇၼႆႉ မၼ်းႁဵတ်းၵၢၼ်လီလီၵႃႈ။ ၶၼ်ႇထႃႇႁႃႈပိူင်ၼႆႉ မၼ်းၼိပ်ႉၸၢၵ်ႈႁဝ်း မၼ်းယႃႉႁဝ်း မၼ်းၵဝ်းႁဝ်းၼႆႉ ဢွၼ်ႁဝ်းႁဵတ်းတၢင်းၽိတ်းယူႇတိၵ်းတိၵ်း ဢွၼ်ႁဝ်းပဵၼ်ၸဝ်ႈမၼ်းယူႇတိၵ်းတိၵ်းဢႃႈ။ တွၼ်ႈၼိုင်ႈ ႁဝ်းပေႃးယုၵ်ႉလူႇပၼ်ယဝ်ႉၼႆၵေႃႈ ၶွင်လူႇၶွင်တၢၼ်း ၶွင်တီႈဝၢင်းပႅတ်ႈယဝ်ႉၼႆ ႁဝ်းသမ်ႉၶိုၼ်းဢဝ်မႃးၸႂ်ႉယူႇတိၵ်းတိၵ်းၵေႃႈ တေလႆႈဝႃႈပဵၼ်ၼီႈယူႇၼင်ႇၵဝ်ႇ။ ႁဝ်းလူႇသင်ပၼ် ၽြႃး တြႃး သင်ႇၶႃႇယဝ်ႉၼႆ ႁဝ်းသမ်ႉဢဝ်လွင်ႈဢၼ်ႁဝ်းလူႇဢဝ်ၼႆႉ မႃးႁဵတ်းလွင်ႈတီႈမၼ်းၽိတ်းယူႇၼႆၵေႃႈ ႁဝ်းၵေႃႈသမ်ႉၽိတ်းယူႇတိၵ်းတိၵ်းၵူၺ်းၼင်ႇၵဝ်ႇ။ ၼႆႉဢဝ်ၼႆႉဝူၼ်ႉယူႇၼႂ်းမၢၵ်ႇႁူဝ်ၸႂ်တိၵ်းတိၵ်းဢႃႈ။ ၵွပ်ႈပိူဝ်ႈဝႃႈ ထမ်ႇမတႃႇၶွင်လူၵ်ႈလေႃးၵၼႆႉ မၼ်းယူႇလႄႈ ႁဝ်းတေဢမ်ႇထမ်ႇမတႃႇမိူၼ်ၼင်ႇၶွင်လူၵ်ႈလေႃးၵၼၼ်ႉ။ ႁွင်ႉဝႃႈလေႃးၵီႇ ႁွင်ႉဝႃႈပုထုၸၼႃႇၼၼ်ႉ ၼင်ႇႁိုဝ်လႄႈ ႁဝ်းသမ်ႉတေၶဝ်ႈမႃးၼႂ်းလူၵ်ႈလေႃးၵုတ်ႉတရႃႇၼၼ်ႉၵေႃႈ တုၵ်ႉၶမၼ်းပေႃႇမႃးၵေႃႈ ယႃႇပေၵူဝ်၊ သုၶမၼ်းပေႃႇမႃးၼႆၵေႃႈ ယႃႇပေၸူမ်း၊ ဢူပဵၵ်ႉၶႃႇပေႃႇမႃး ယႃႇပေၶၢၼ်ႉ။ ၵွပ်ႈဝႃႈ တုၵ်ႉၶၼၼ်ႉၵေႃႈ ဢမ်ႇၸႂ်ႈၶွင်ႁဝ်း၊ ႁဝ်းလူႇပၼ်ၽြႃး တြႃး သင်ႇၶႃႇယဝ်ႉ ပဵၼ်ဢၼတ်ႉတ။ ၽြႃး တြႃး သင်ႇၶႃႇၼၼ်ႉၵေႃႈ ပွင်ႇဝႃႈပဵၼ်ဢၼတ်ႉတၼၼ်ႉၼႃႇ။ သုၶပေႃႇမႃးၵေႃႈ ဢမ်ႇၸူမ်း၊ ႁဝ်းလူႇပၼ်ယဝ်ႉ ၽြႃး တြႃး သင်ႇၶႃႇ။ ဢူပဵၵ်ႉၶႃႇမႃးၼႆၵေႃႈ ဢမ်ႇၶၢၼ်ႉ၊ ႁဝ်းလူႇပၼ်ယဝ်ႉ ၽြႃး တြႃး သင်ႇၶႃႇ။ ၼႆႉပွင်ႇဝႃႈ ႁဝ်းၸုၼ်ႉဝေႇတၼႃႇ ၼၶၼ်ႇထႃႇလႆႈ။ ၵမ်းၼႆႉ သၺ်ႇၺႃႇၼၶၼ်ႇထႃႇၼႆႉ ၼႂ်းသၺ်ႇၺႃႇ တီႈဢၼ်မၼ်းတွင်းဝႆႉ ဢၼ်လႂ်သေဢၼ် တီႈမၼ်းႁဵတ်းႁႂ်ႈပိူၼ်ႈ ႁဵတ်းႁႂ်ႈမၼ်းၸဵပ်းၸႂ်ဝႆႉ ဢၼ်လႂ်သင်၊ ၼၼ်ႉၵေႃႈ ပိူၼ်ႈႁဵတ်းႁႂ်ႈမၼ်းသိူဝ်းသႃႇၸႂ်ဝႆႉ ဢၼ်လႂ်သင်၊ ယၢမ်ႈမီးၸူၵ်ႈမီးလၢပ်ႈ ယၢမ်ႈမီးငိုၼ်းမီးၶမ်း ယၢမ်ႈယူႇမူၼ်ႈယူႇပျေႃႇမႃးၼၼ်ႉ ဢၼ်လႂ်သင်၊ ၶုၵ်းၸႂ်လႆႈလွင်ႈတၢင်းမူၼ်ႈပျေႃႇၸဝ်ႈၵဝ်ႇ၊ ဢမ်ႇၼၼ်ၵေႃႈ ၶုၵ်းၸႂ်လႆႈလွင်ႈတၢင်းတုၵ်ႉၶၶၢၼ်ၸႂ်ၸဝ်ႈၵဝ်ႇ ၼၼ်ႉ ဢၼ်လႂ်သင်။ ၼႆႉႁဝ်းဝႃႈပဵၼ်တၢင်းၼွၵ်ႈၵူၺ်းၼင်ႇၵဝ်ႇ။ ဢၼ်တီႈမၼ်းႁၼ်သၽေႃး တီႈၸဵပ်းၵႅၼ်ႇတူင်ႉတွတ်ႇ ၼႄးသၢၼ်း ပေႃႇၵိူတ်ႇၶိုၼ်ႈမႃးတီႈလႂ်တီႈၼၼ်ႈ တီႈၵဝ်ႇတီႈလဵဝ်ၼၼ်ႉ ၼၼ်ႉႁွင်ႉဝႃႈ သၺ်ႇၺႃႇၼၶၼ်ႇထႃႇ။ တွင်းဝႆႉတီႈၵဝ်ႇတီႈလဵဝ် တွင်းဝႆႉဢၼ်တီႈပိူင်ပၵ်းၵဝ်ႇပိူင်လဵဝ် တီႈဢၼ်ႁဝ်းဢမ်ႇမေႃပူၼ်ႉႁေပွၵ်ႈ မိူၼ်ၼင်ႇႁူဝ်ႉတီႈဢၼ်မၼ်းႁႄႉႁဝ်းယူႇသေႇသေႇ တႃႇႁဝ်းတေၶၢမ်ႈပူၼ်ႉၼႆႉ ပေႃးတေဢမ်ႇႁၼ်ၽၢင်ၼႃႈလႆႈၼၼ်ႉ ၼၼ်ႉၼႃႇ မၼ်းၸင်ႇပေႃႇပဵၼ်မႃး ၼႂ်းသၺ်ႇၺႃႇၼၶၼ်ႇထႃႇတူဝ်ၼႆႉ။ ပေႃးႁဝ်းၵုမ်ႇၵႂႃႇတွင်းတွင်းယူႇလႄႈ ဢမ်ႇႁႃလၢႆးၵႄႈလိတ်ႈမၼ်းၼၼ်ႉ ၵုမ်ႇၵႂႃႇဢဝ်ဢၼ်ၼၼ်ႉမႃးပဵၼ်လွင်ႈၶၢၼ်ၸႂ်တုၵ်ႉၶယူႇ၊ ဝူၼ်ႉၵမ်းလႂ်ၵေႃႈပဵၼ်ၶၢၼ်ၸႂ်ၵမ်းၼၼ်ႉ၊ ဝူၼ်ႉၵမ်းလႂ်ၵေႃႈသမ်ႉပဵၼ်သိူဝ်းၸႂ်ၵမ်းၼၼ်ႉ၊ ဢမ်ႇၼၼ် ပေႃႇမႃးၵမ်းလႂ်ၵေႃႈပဵၼ်တုၵ်ႉၶၵမ်းၼၼ်ႉ။ ပေႃႇမႃးၵမ်းလႂ်ၵေႃႈ သမ်ႉပဵၼ်သုၶ၊ ပဵၼ်တုၵ်ႉၶၵေႃႈ ပိူင်ဢၼ်ဢႃႈ၊ ပေႃးမၼ်းပေႃႇမႃးၶၢဝ်းယၢမ်းလႂ်ၼၼ်ႉ မၼ်းၵေႃႈယူႇတီႈၵဝ်ႇတီႈလဵဝ်၊ ႁႃမိူဝ်ႈတႅၵ်ႇမိူဝ်ႈယၢႆႈ ႁႃမိူဝ်ႈလူႉမိူဝ်ႈၵႂႃႇ မၼ်းဢမ်ႇမီးၼႃႇ။ ၵွပ်ႈပိူဝ်ႈႁဝ်းဢမ်ႇဝူၼ်ႉထတ်းသၢင်တူၺ်းလီလီ၊ ၵွပ်ႈပိူဝ်ႈဝႃႈ ဢမ်ႇဝႃႈၸဵပ်း ဢမ်ႇဝႃႈမႆႈ ဢမ်ႇဝႃႈသႅပ်ႇၼႆႉ မၼ်းတိုၼ်းလႅၵ်ႈလၢႆႈၶၢႆႉယူႇ ႁင်းမၼ်းယူႇတိၵ်းတိၵ်းဢႃႈ။ မၼ်းတိုၼ်းသိုပ်ႇပဵၼ်သိုပ်ႇလူႉ၊ ႁဝ်းလူဝ်ႇဝူၼ်ႉႁတ်းႁတ်းလႄႈ လႄႈ သပ်းႁႂ်ႈမၼ်းတိူဝ်းတိူဝ်း ယၵ်ႉႁႂ်ႈမၼ်းလႆႈလႆႈၵူၺ်း။ ႁၼ်သၽေႃးတီႈမၼ်းပဵၼ်ပဵၼ်လူႉလူႉၵႂႃႇ ႁၼ်သၽေႃးတီႈဢၼ်မၼ်းဢုပ်ႉပိူင်ႇလႆႈ ၵေႃႈလၢႆးၵႄႈမၼ်းၵေႃႈ ယၢမ်ႈဝႃႈမႃးသေႇသေႇ မီးယူႇသၢမ်ပိူင်ဢႃႈ။ ၵွပ်ႈပိူဝ်ႈသၺ်ႇၺႃႇတူဝ်ၼႆႉ ပေႃးဝႃႈဢဝ်ၼႂ်းတူဝ်ပရမတ်ႉဝႃႈတႄႉတႄႉ ပေႃးမၼ်းပေႃႇၵိူတ်ႇၶိုၼ်ႈမႃးၸိူင်ႉၼၼ်ယဝ်ႉၸိုင်ၼႆ ၸဵပ်းၵေႃႈႁၼ်ဝႆႉပဵၼ်လၢႆဢၼ် ၸႂ်ၵေႃႈၽူင်ႉၽူင်ႉပိဝ်ပိဝ်ယူႇ။ ၼၼ်ႉပွင်ႇဝႃႈ ႁႅင်းသတိႁဝ်းၼႆႉ ဢမ်ႇပေႃးၶႂ်ႈမီး။ ၼၼ်ႉႁဝ်းဢဝ်သတိမႃးယူႇတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ ဢၼတ်ႉတ တတ်းတီႈဢၼ်မၼ်းပေႃႇၵိူတ်ႇၶိုၼ်ႈမႃး တတ်းၸဵပ်းၼၼ်ႉၼႃႇ ႁဵတ်းၵမ်းလဵဝ်ၵၼ်။ သင်လႆႈလႃးလႃးၼႆၵေႃႈ ၽႃႈဝႆႉၵမ်းၼိုင်ႈၵွၼ်ႇ။ ၸဵပ်းၼၼ်ႉ တူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇ ဝူၼ်ႉတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ် ၶဝ်ႈယဝ်ႉဢမ်ႇၵိူတ်ႇ ဢွၵ်ႇၵေႃႈဢမ်ႇလႆႈ ဢွၵ်ႇယဝ်ႉဢမ်ႇၶဝ်ႈၵေႃႈဢမ်ႇလႆႈ ဢုပ်ႉပိူင်ႇလႆႈၼေႃႈ ဢၼတ်ႉတ ဝူၼ်ႉၸိူင်ႉၼႆ ဝၢင်းဝႆႉၵမ်းၼိုင်ႈ တုၵ်ႉၶၶၢၼ်ၸႂ်ၼၼ်ႉ။ ၵမ်းၼႆႉ ပေႃးမၼ်းၸူႉၵၼ်မႃးပဵၼ်ဢၼ်ၼိုင်ႈဢၼ်လဵဝ်ၼႆၵေႃႈ သမ်ႉဝၢင်းဢဝ်လူမ်းထူၺ်ႈၸႂ် တူၺ်းသေႇသေႇတႄႉ ဢမ်ႇလီၼင်ႇၵဝ်ႇ။ ယဝ်ႉၵေႃႈ သမ်ႉၶိုၼ်းႁၼ်တုၵ်ႉၶလီလီ ယဝ်ႉၵေႃႈ တတ်းၵႂႃႇတိၵ်းတိၵ်း ဢၼ်ၼၼ်ႉၵေႃႈ မၼ်းတေၸၢင်ႈဝႃႈ ပူၼ်ႉၵႂႃႇပိူင်ၼိုင်ႈ။ ၵမ်းၼႆႉ သွင်မႃး ပေႃးဢမ်ႇပူၼ်ႉလႆႈလႃးလႃးၼႆၵေႃႈ ႁၼ်သၽေႃးတီႈဢၼ်မၼ်းမၼ်ႈၵိုမ်း ယၵ်ႉဝူၼ်ႉတူၺ်းလီလီ ႁၼ်သၽေႃးတီႈဢၼ်မၼ်းလႅၵ်ႈလၢႆႈၶၢႆႉယူႇတိၵ်းတိၵ်း ဢၼ်တီႈမၼ်းမၼ်ႈၵိုမ်း ၵွပ်ႈပိူဝ်ႈဝႃႈ မၼ်းပေႃႇၵိူတ်ႇၶိုၼ်ႈမႃးၵမ်းၼၼ်ႉ ႁဝ်းၵေႃႈထၢင်ႇဝႃႈ မၼ်းမၼ်ႈၵိုမ်း မၼ်းၵေႃႈသမ်ႉႁႅင်းၶိုၼ်ႈယူႇတိၵ်းတိၵ်းၵႂႃႇၼင်ႇၵဝ်ႇ။ ပေႃးမႃးၵမ်းလႂ်ၵေႃႈ ၼႆႉ ဝူၼ်ႉၶဝ်ႈႁႃ ႁၼ်ထိုင်တီႈဝႃႈ မၼ်းမၼ်ႈၵိုမ်းၼၼ်ႉ ဝူၼ်ႉႁႂ်ႈမၼ်းပဵၼ်ဢၼတ်ႉတ ႁၼ်သၽေႃး ယႃႇပေႁၼ်ဢၼ်ၼၼ်ႉဢၼ်လဵဝ် ႁၼ်သၽေႃးဢႃႈ မၼ်းမီးၸဵပ်းဢၼ်လဵဝ် မီးၸဵပ်း မီးသႅပ်ႇ မီးမႆႈ မီးၵႅၼ်ႇ ၸိူဝ်းၼႆႉယူႇတိၵ်းတိၵ်းၼႃႇ။ ႁၼ်သၽေႃးတီႈမၼ်းပဵၼ်ယဝ်ႉ လူႉလႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း။ ၼႆႉ ပေႃးဝႃႈမၼ်းမႃးတိတ်းၸတ်းၵပ်းယူႇၸိူင်ႉၼၼ် တိတ်းမႃးမိူဝ်ႈလႂ် ၼင်ႈၶၢဝ်းလႂ် ယူႇၵိၼ်ၶၢဝ်းလႂ် ယူႇတီႈလႂ်ၵေႃႈ ဢၼ်ၼႆႉမႃးၼိပ်ႉၸႃႇႁဝ်း မႃးယႃႉႁဝ်းယူႇ ပဵၼ်ၵုမ်ႇၵႃႈဝူၼ်ႉလွင်ႈၵဝ်ႇလွင်ႈလဵဝ်တိၵ်းတိၵ်း ၵုမ်ႇၵႃႈၺႃးဢၼ်ၵဝ်ႇဢၼ်လဵဝ်တိၵ်းတိၵ်းၼႆၵေႃႈ ပွင်ႇဝႃႈ ၼႂ်းသၺ်ႇၺႃႇၼၶၼ်ႇထႃႇတူဝ်ၼႆႉ ႁဝ်းဢမ်ႇယွမ်းၸုၼ်ႉ ႁဝ်းယင်းတိုၵ်ႉသေလၢႆ ယင်းၶႂ်ႈလႆႈယူႇတိၵ်းတိၵ်း။ ၼႆၵေႃႈ ပွင်ႇဝႃႈႁဝ်းၺႃးၼီႈ ထုၵ်ႇၼီႈၽြႃး တြႃး သင်ႇၶႃႇထႅင်ႈယဝ်ႉ။ ၵေႃႈၼႆ ပေႃးမႃးၼႂ်းသင်ႇၶႃႇရၼႆႉ သင်ႇၶႃႇရပၢႆးဝူၼ်ႉလွင်ႈတႂ်ႈယဝ်ႉ လွင်ႈၼိူဝ် ႁႃမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတိုၵ်း ပေႃးဢမ်ႇမီး။ ဝူၼ်ႉတင်ႈတႄႇမိူဝ်ႈၸဝ်ႉပူၼ်ႉမႃး မိူဝ်ႈဝႃးပူၼ်ႉမႃး ဝူင်ႈပူၼ်ႉမႃး လိူၼ်ပူၼ်ႉမႃး ပီပူၼ်ႉမႃး တေႃႇထိုင်ပေႃးဝူၼ်ႉၵႂႃႇထိုင်လၢတ်ႈၸၢတ်ႈပူၼ်ႉမႃး ၵေႃႈၸၢင်ႈမီး။ ၼၼ်ႉ ပေႃးဢမ်ႇဝူၼ်ႉတၢင်းလင်ၼႆ ႁမ်ႉၵႂႃႇတၢင်းၼႃႈ ၵႂႃႇလွင်ႈတႂ်ႈလွင်ႈၼိူဝ် ၼႆၵေႃႈမီး။ ၼႆႉႁဝ်းဝႃႈ သင်ႇၶႃႇရပၢႆးဝူၼ်ႉ။ ပေႃးဝႃႈ သင်ႇၶႃႇရပၢႆးပရမတ်ႉတႄႉတႄႉၼႆႉ သၽေႃးတီႈယုၵ်ႉထၢတ်ႈ ၼၢမ်ႇထၢတ်ႈ လိၼ် ၼမ်ႉ လူမ်း ၾႆး တီႈမၼ်းပေႃႇၵိူတ်ႇၶိုၼ်ႈၼႂ်းယုၵ်ႉထၢတ်ႈ ၼၢမ်ႇထၢတ်ႈၼၼ်ႉၼႆႉ မၼ်းႁဵတ်းႁၢင်ႈသၢင်ႈပွင် သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉယူႇ။ ပွင်ႇဝႃႈ ၶၼ်ႇထႃႇသီႇပိူင် တီႈမၼ်းပူၼ်ႉမႃးၼၼ်ႉ တင်ႈတႄႇယုၵ်ႉၶၼ်ႇထႃႇ ဝိၺ်ႇၺႃႇၼၶၼ်ႇထႃႇ ဝေႇတၼႃႇၼၶၼ်ႇထႃႇ သၺ်ႇၺႃႇၼၶၼ်ႇထႃႇၼၼ်ႉ မၼ်းႁဵတ်းႁၢင်ႈသၢင်ႈပွင် သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ။ ၵမ်းၶႂ်ႈမႆႈၵေႃႈမႆႈ ၵမ်းၶႂ်ႈၵတ်းၵေႃႈၵတ်း မိူၼ်ၼင်ႇ မၢင်ၽဝ်ႇမၢင်ပွၵ်ႈၼႆႉ ႁဝ်းၵေႃႈသမ်ႉၵၢင်ႈဝႃႈပဵၼ်ၼိပ်ႉပၢၼ်ႇၼင်ႇၵဝ်ႇ။ ပေႃးမၼ်းၵႂႃႇထိုင်တီႈၼၼ်ႈၼႃႇ ပေႃးႁဝ်းယၵ်ႉၵႂႃႇၵမ်းလႂ် လူႉၵႂႃႇၵမ်းၼၼ်ႉ ၵူၺ်းၵႃႈ ပေႃးယိင်ႈယၵ်ႉၵႂႃႇယၵ်ႉမႃး ယၵ်ႉၵႂႃႇယၵ်ႉမႃးၼႆၵေႃႈ သမ်ႉႁႅင်းၶိုၼ်ႈတိၵ်းတိၵ်း သမ်ႉၸၢင်ႈၵူဝ်မႃးၼင်ႇၵဝ်ႇ။ ပေႃးႁဝ်းတူၺ်းၵႂႃႇတိၵ်းတိၵ်း ပေႃးထိုင်ၶိင်ႇမိူဝ်ႈၶၢဝ်းမၼ်းပဵၼ်ၸိူင်ႉၼၼ်မႃးၼႆ ယႃႇပေၼႅတ်ႈပေႃး ႁဵတ်းတေႃႇထိုင်မၼ်းပေႃးသုတ်းဢႃႈ။ တေႃႇထိုင်မၼ်းပေႃး ႁဵတ်းၵၢၼ်မၼ်းပေႃးသုတ်း တေႃႇထိုင်မၼ်းပေႃးဢမ်ႇမီးၵၢၼ်လႅၵ်ႈလၢႆႈၶၢႆႉၵႂႃႇ တေႃႇထိုင်မၼ်းပေႃးၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၸဵပ်း မၼ်းတေႁုပ်ႈၸူးလႄႈ ၸုၼ်ႉသဵင်ႈသဵင်ႈဢႃႈ။ ပေႃးထိုင်ၶၢဝ်းယၢမ်းၼၼ်ႉမႃး မၼ်းၵေႃႈယဝ်ႉတႄႉဝႃႈ ၵၢၼ်ဝီႇရိယ တၢင်းၶတ်းၸႂ်ႁဝ်းၼႆႉ ႁဵတ်းလႆႈမွၵ်ႈၵႃႈႁိုဝ် ႁဵတ်းပုင်ႇမၢၼ်ႇၼႆႉ ၼၼ်ႉၵေႃႈ ႁဵတ်းတႄႉတႄႉၼႆႉ ႁဵတ်းၵၢင်ၵၢင်ၼႆႉ ၼၼ်ႉၵေႃႈမီးထႅင်ႈလွင်ႈၼိုင်ႈ။ ၼၼ်ႉၵေႃႈ ႁဝ်းၵေႃႈတေလႆႈထတ်းသၢင်တူၺ်းၼႂ်းတူဝ်ၸႂ်ႁဝ်းၼင်ႇၵဝ်ႇ။ ပေႃးႁဵတ်းမၢၼ်ႇမၢၼ်ႇၵေႃႈမၢၼ်ႇမၢၼ်ႇဢႃႈ၊ ပေႃးႁဝ်းႁဵတ်းၵၢင်ၵၢင်ၵေႃႈမၼ်းၵၢင်ၵၢင်ဢႃႈ၊ ပေႃးႁဝ်းႁဵတ်းၶဵင်ႈၶိုၼ်ႈၶိုၼ်ႈၼႆၵေႃႈ မၼ်းၵေႃႈတေၶိုၼ်ႈၶိုၼ်ႈၸွမ်းႁဝ်းၼၼ်ႉၼင်ႇၵဝ်ႇ။ ၼႆႉ ပေႃးမၼ်းပေႃႇၵိူတ်ႇၶိုၼ်ႈမႃးၼႆႉ ႁဝ်းသမ်ႉႁူမ်ၸူမ်း မၼ်းမီးသွင်ပိူင်။ မိူဝ်ႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉ မၢင်ပွၵ်ႈမၼ်းမီးယူႇၸိူင်ႉႁိုဝ် ႁွင်ႉဝႃႈ တေႃးမၼသဝေႇတၼႃႇ တုၵ်ႉၶၶၢၼ်ၸႂ်တီႈသုတ်း၊ သေႃးမၼသဝေႇတၼႃႇ သုၶသိူဝ်းသႃႇၸႂ်တီႈသုတ်း။ ဢၼ်ၼႆႉ မၼ်းတေပေႃႇၵိူတ်ႇၶိုၼ်ႈမႃးသွင်ဢၼ်။ ပေႃးဝႃႈ သုၶသိူဝ်းသႃႇၸႂ်တီႈသုတ်းၼႆ သမ်ႉထၢင်ႇဝႃႈပဵၼ်ၼိပ်ႉပၢၼ်ႇ၊ ၵဝ်ထူပ်းၵဝ်ၺႃးဢဝ်တြႃးၼႆႉ ၼႆႉၵေႃႈသမ်ႉၸၢင်ႈၵၢင်ၸၢင်ႈယွင်ႇၼင်ႇၵဝ်ႇ။ မၼ်းပႆႇထိုင်တီႈထိုင်တၢင်း။ ပေႃးဝႃႈမၼ်းၶဝ်ႈၵႂႃႇပဵၼ်တြႃး ပဵၼ်ၼိပ်ႉပၢၼ်ႇတီႈၵတ်းယဵၼ်ၼၼ်ႉ မၼ်းမီးပဵၼ်လူႉ မၼ်းမီးသၽေႃးတီႈလႅၵ်ႈလၢႆႈၶၢႆႉၵႂႃႇ။ ပဵၼ်လူႉမၼ်းတေမိူၼ်ၼင်ႇ ၵႂၢမ်းပိူၼ်ႈဝႃႈ ဝေႇတၼႃႇလူႉ ပဵၼ်လူႉၽုတ်း ပဵၼ်လူႉသုတ်းၼႆႉ။ ပေႃးမၼ်းသုတ်းယဝ်ႉ မၼ်းတေတတ်းပုတ်းၵိလေႇသၢၵ်ႈၼႆႉ။ ပေႃးဝႃႈမၼ်းၸူႉတုမ်ပဵၼ်ဢၼ်ၼိုင်ႈဢၼ်လဵဝ် မၼ်းတေတတ်းတတ်းတေႃႇထိုင်မၼ်း ပေႃးလပ်းၵႂႃႇ ပေႃးလပ်းၵႂႃႇ ဢဝ်ၵေႃႈ မၼ်းမီးဢႃႇ သၽေႃးတီႈပဵၼ်ပဵၼ်လူႉလူႉ မၼ်းၶဝ်ႈၵႂႃႇတီႈပဵၼ် ၽလသမႃႇပတ်ႉၼႆႉ ႁွင်ႉဝႃႈပဵၼ်ၼိရေႃးထသၸ်ႉၸႃႇ မီးဢၼိၸ်ႉၸ တုၵ်ႉၶ။ ဢၼတ်ႉတၼႆႉ မၼ်းၽုတ်းပေႃႇမႃးပဵၼ်ပွၵ်ႈ ပေႃးဝႃႈမိူဝ်ႈလႂ်လႄႈ ဢၼ်လႂ်တီႈမၼ်းဝူၼ်ႉမႃး မၼ်းၼွၵ်ႈ ဝူၼ်ႉမၼ်းၸႂ်ႈလွင်ႈၸႂ်ႈတႃလႄႈသင် ဝူၼ်ႉလႄႈမၼ်းပဵၼ်ထမ်းလႄႈသင်ၼႆၵေႃႈ ဢၼတ်ႉတတတ်းၵႂႃႇလၢႆးလဵဝ်။ ပေႃးဝႃႈမၼ်းဝူၼ်ႉပဵၼ်လွင်ႈထမ်းၼႆၵေႃႈ မၼ်းၵႂႃႇတိၵ်းတိၵ်း မၼ်းသိုပ်ႇၽႄႈတိုၼ်းၵႂႃႇတိၵ်းတိၵ်း။ ပေႃးမၼ်းဝူၼ်ႉလွင်ႈထမ်း ၼႆႉႁွင်ႉဝႃႈပဵၼ်လေႃးၵုတ်ႉတရ ႁွင်ႉဝႃႈသုတမယၺၢၼ်ႇၵိူတ်ႇ။ ပေႃးဝႃႈမၼ်းၵႂႃႇဝူၼ်ႉလွင်ႈဢၼ်မၼ်းထုၵ်ႇမႅၼ်ႈၼႆၵေႃႈ ဢၼတ်ႉတၼႆႉၶိုၼ်ႈမႃးတတ်းလၢႆးလဵဝ်ၵမ်းလဵဝ်။ ၵွပ်ႈပိူဝ်ႈဝႃႈမၼ်းမီးဢႃႇဝုတ်ႉ မၼ်းလႆႈမႃးယဝ်ႉ ၼႂ်းၶိူင်ႈလၢၵ်ႈၼၢၵ်ႈမၼ်းၼၼ်ႉ မၼ်းမီးဝႆႉၵပ်းတူဝ်ယဝ်ႉ ဢမ်ႇလူဝ်ႇၵႂႃႇႁႃတီႈလႂ်ဢႃႈ မၼ်းၵေႃႈတိုၼ်းမီးယူႇဝႆႉၵပ်းတူဝ်မၼ်း။ ပေႃးမၼ်းပေႃႇမႃးၽုတ်းမႃးၵမ်းလႂ် လွင်ႈလီၼၼ်ႉ ဢၼတ်ႉတၶိုၼ်ႈမႃးတတ်းၵႂႃႇလၢႆးလဵဝ်။ မၼ်းပဵၼ်ၼင်ႇၼၼ်ၵႃႈႁဝ်းဝႃႈ။ ၼႆႉ ပွင်ႇဝႃႈ ၶၼ်ႇထႃႇႁႃႈပိူင်ၼႆႉ ႁဝ်းၵေႃႈသမ်ႉၶိုၼ်းထတ်းသၢင်တူၺ်းလီလီ။ ပေႃးဝႃႈႁဝ်းယင်းတိုၵ်ႉသေလၢႆၶႂ်ႈလႆႈမၼ်းယူႇ ယင်းတိုၵ်ႉဝႃႈႁဝ်းဢုပ်ႉပိူင်ႇမၼ်းလႆႈယူႇ ၼၼ်ႉၵေႃႈပွင်ႇဝႃႈ ဢၼ်တီႈႁဝ်းလႆႈဝႃႈၵမ်းလူႇၶၼ်ႇထႃႇၵႂႃႇၼႆႉ ပွင်ႇဝႃႈႁဝ်းလႅၼ်ၽြႃးတြႃးသင်ႇၶႃႇ။ ပွင်ႇဝႃႈႁဝ်းလူႇ ႁဝ်းသမ်ႉသေလၢႆၶႂ်ႈလႆႈၶိုၼ်း ပေႃးၶႂ်ႈလႆႈၶိုၼ်းၵေႃႈ ပဵၼ်သင်လႃႇ ၶွင်သင်ႇၶႃႇ ၽြႃးတြႃးသင်ႇၶႃႇၼၼ်ႉ ပဵၼ်ပဵၵ်ႉတႃႇၼႃႇ။ တေလႆႈပဵၼ်ပဵၵ်ႉတႃႇ တေလႆႈၸူမ်လွင်ႈယူႇၼႂ်းဝတသင်ႇသႃႇရ တေလႆႈၸူမ်လွင်ႈယူႇၼႂ်းဢူၵ်းၶဝတ မႄႈၼမ်ႉလူင်သီႇမႄႈ။ ၼႆႉ ပွင်ႇႁဝ်းထုၵ်ႇၼီႈၽြႃးတြႃးသင်ႇၶႃႇ ႁဝ်းလႅၼ်ၽြႃးတြႃးသင်ႇၶႃႇၼၼ်ႉၼႃႇ။ ဢၼ်ၼိုင်ႈသွင် ၵေႃႈလႆႈသၢမ်မႃး တီႈဢၼ်ႁဝ်းလႆႈလူႇ ႁဝ်းလႆႈၵၼ်ႇတေႃးဢရိယႃႇၸဝ်ႈၶဝ်။ ဢရိယႃႇၸဝ်ႈၶဝ်ၼၼ်ႉ ပွင်ႇဝႃႈသင် တင်ႈတႄႇ သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ သၵႃႇမိမၵ်ႉ သၵႃႇမိၽူဝ်ႇ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇၼႆႉ ပေႃးဝႃႈႁုပ်ႈၸု ပေႃးမူတ်းမူတ်းသဵင်ႈသဵင်ႈ ဢၼ်တႅမ်ႇၵေႃႈမီးပႅတ်ႇ မီး 12 12 တင်းမူတ်းတင်းသဵင်ႈၼႆႉ ႁွင်ႉဝႃႈ 8 12 36 108။ ပေႃးႁုပ်ႈၸုသဵင်ႈသဵင်ႈ ဢရိယႃႇတင်းသဵင်ႈ ဢရိယႃႇၵူႈၸဝ်ႈၸဝ်ႈ ဢၼ်ဝႃႈၼၼ်ႉၵေႃႈ ႁဝ်းၵေႃႈဢမ်ႇၸၢင်ႈဝႃႈၼၼ်ႉၼႃႇ။ ၸႂ်ႁဝ်းၵေႃႈၸၢင်ႈၵႂႃႇဝူၼ်ႉၽိတ်း သူပ်းႁဝ်းၵေႃႈၸၢင်ႈလၢတ်ႈၽိတ်း တူဝ်ႁဝ်းၵေႃႈၸၢင်ႈႁဵတ်းၽိတ်း ႁဝ်းဢမ်ႇၸၢင်ႈဝႃႈလႆႈၼင်ႇၵဝ်ႇ။ ၵေႃႉလႂ်ပဵၼ် ပဵၼ်ၼႃႇ၊ ၵေႃႉလႂ်ပဵၼ်ဢရိယႃႇ ဢမ်ႇပဵၼ်ၼႃႇ ၼႆၵေႃႈ ႁဝ်းဢမ်ႇဝႃႈလႆႈ ႁဝ်းဢမ်ႇႁူႉလႆႈ။ မၼ်းဢမ်ႇၸႂ်ႈဝႃႈမီးတသိၵ်ႈ မၼ်းဢမ်ႇၸႂ်ႈမိူၼ်ၼင်ႇၶူဝ်းသိုၵ်းၶူဝ်းၶုၼ်ၼႆႉ တေလႆႈၼင်ႈမီးလၢဝ်ဝႆႉ ဢမ်ႇၸႂ်ႈၼင်ႇၵဝ်ႇ။ မၼ်းဢမ်ႇပျႃးလႆႈၼၼ်ႉ။ ၸွင်ႇတေဝႃႈ မိူၼ်ႁဝ်း မၼ်းၼင်ႈတြႃးၼၼ်ႉ ပေႃးဝႃႈမၼ်းမီးဢၼ်လႂ်ၶွင်ႈၶမ် မီးယၢၼ်ႇၵိူတ်ႇ မၼ်းမိုတ်ႈလမ်ၽိုတ်ႉဝႆႉသေႇသေႇ ၼၼ်ႉၵေႃႈ ၵိုင်ႉၵၢင်ႉလႄႈ ငဝ်းလႅင်းပေႃႇၵိူတ်ႇၶိုၼ်ႈမႃးလႄႈသင် ၵိုင်ႉၵၢင်ႉလႄႈ သုၶပေႃႇဢၼ်တၢင်းမၢၵ်ႈလႄႈသင်ၼႆႉ ၼႆႉႁွင်ႉဝႃႈ မၼ်းၸၢင်ႈမေႃၽိတ်းတိူဝ်ႉ ဢရိယႃႇ။ ၼႃႇ ၸွင်ႇတေဝႃႈ ၵမ်းတီႈႁဝ်းလႆႈၵၼ်ႇတေႃးၼႆႉ မၼ်းၵေႃႈဢမ်ႇၸႂ်ႈဝႃႈပဵၼ်ၵမ်းလဵၼ်ႈၵမ်းလေႃႈၵႃႈႁဝ်းဝႃႈ။ ႁဝ်းဢွၼ်ၵၼ်ၵၼ်ႇတေႃးယူႇ ၵူႈၶိင်ႇၶၢဝ်းယၢမ်းၼၼ်ႉၼႆႉၵေႃႈ ႁႂ်ႈႁဝ်းပူၵ်းၸႂ်လႆႈဝႃႈ ယႃႇပေဝႃႈ ဢရိယႃႇတိူဝ်ႉ တေႃႇၼင်ႇမူတ်ႉပူၵ်ႇမူင်ႈမႅင်း ယင်းၵေႃႈယဝ်ႉယႃႇ ၶွင်တီႈ ရုပ်ႈၼၢမ်ႇတီႈမီးၸႂ်လႄႈသင် ရုပ်ႈၼၢမ်ႇတီႈမၼ်းမီးၸႂ်ၼၼ်ႉလႄႈသင်ၼႆႉၵေႃႈ ႁဝ်းၵေႃႈယင်းတေလႆႈဝၢင်းသဵင်ႈသဵင်ႈ ႁဝ်းတေဢမ်ႇလႆႈထၢင်ႇ ဝူၼ်ႉၵေႃႈယင်းဢမ်ႇပေႃးလီဝူၼ်ႉ ႁႂ်ႈမၼ်းၽိတ်း လၢတ်ႈၵေႃႈၶႅၼ်းႁၢႆႉ တူဝ်ၵေႃႈၶႅၼ်းဢမ်ႇလီႁဵတ်း ႁႂ်ႈမၼ်းၸိုၼ်ႈသႂ်တႄႉတႄႉ တေႃႇထိုင်ပေႃးပၼ် လွင်ႈတၢင်းသင်ၵေႃႈယဝ်ႉ မၢင်ၽဝ်ႇမၢင်ပွၵ်ႈ ၵူၼ်းႁဝ်းထမ်ႇမတႃႇၼၼ်ႉ ပေႃးႁဝ်းၸိူၵ်ႈႁဝ်းၵေႃႈဝႃႈလီ ပေႃးႁဝ်းဢမ်ႇၸိူၵ်ႈၵေႃႈႁဝ်းဝႃႈဢမ်ႇလီၼၼ်ႉၼႃႇ မၼ်းပဵၼ်ထမ်ႇမတႃႇၶွင်လူၵ်ႈ ထမ်ႇမတႃႇၶွင်ပုထုၸၼၼႃႇၼၼ်ႉ ပဵၼ်ၼင်ႇၼၼ်ၼႃႇ။ ၵူၺ်းၵႃႈ ပေႃးႁဝ်းၶႂ်ႈလႆႈဢၼ်ထမ်ႇမတႃႇၶွင်လူၵ်ႈလေႃးၵ ဢၼ်ဝႃႈလူၵ်ႈၶွင်လေႃးၵုတ်ႉတရႃႇၼၼ်ႉ ႁဝ်းတေလႆႈႁူႉၸၵ်းပၼ်ၽေးပၼ် ႁဝ်းလူဝ်ႇလႆႈႁူႉၸၵ်းမီးမဵတ်ႉတႃႇၵရုၼႃႇ ယႂ်ႇယႂ်ႇၼမ်ၼမ် ႁႂ်ႈႁဝ်းလႆႈ ႁဝ်းဢမ်ႇလၢတ်ႈဢွၵ်ႇသူပ်းၵေႃႈ ႁဝ်းတေလႆႈသၢင်ႈလၢင်းၸႂ်ႁဝ်းၼၼ်ႉၼႃႇ။ မိူဝ်ႈၼၼ်ႉ ဝၼ်းမိူဝ်ႈၼႆႉ မိူဝ်ႈပူၼ်ႉမႃး မိူဝ်ႈဝႃးလႄႈသင် ဝူင်ႈပူၼ်ႉမႃးလႄႈသင် ဝၼ်းမိူဝ်ႈၼႆႉလႄႈသင် မၼ်းမီးယၢင်ႇၽွင်ႈ တီႈဢၼ်ၶွင်ႈၶမ်ၼႂ်းမၢၵ်ႇႁူဝ်ၸႂ် မၼ်းထၢင်ႇၽိတ်းထၢင်ႇပိူင်ႈယၢင်ႇၽွင်ႈ မၼ်းလႆႈလၢတ်ႈသင်ၵႂႃႇၽွင်ႈ မၼ်းလႆႈႁဵတ်းသင်ၵႂႃႇၽွင်ႈ ႁဝ်းၵေႃႈသမ်ႉသၢင်ႈလၢင်းၸႂ် ယႃႇပေမီးမႃႇၼ ၼၼ်ႉၼႃႇ ႁဝ်းသၢင်ႈလၢင်း ဢၼ်တီႈဝႃႈႁဝ်းၵၼ်ႇတေႃးဢရိယႃႇၼၼ်ႉ ၼႆၵေႃႈ မၼ်းတေပဵၼ်ၼမ်ႉတွၼ်းၽွၼ်းလီ တႃႇတေႁဵတ်းႁႂ်ႈႁဝ်းယၢင်ႈၸူးၵႂႃႇလူမ်လူမ်ငၢႆႈငၢႆႈ။ ၵွပ်ႈပိူဝ်ႈဝႃႈ တႃႇၼႃႇ တေၵႂႃႇၼၼ်ႉၼႆႉ ၵွပ်ႈပိူဝ်ႈဝႃႈ မၼ်းတေလႆႈၸုၼ်ႉသဵင်ႈသဵင်ႈ မၼ်းတေလႆႈမူတ်းသႂ်ဝႆႉယႃႉ တေလႆႈၶၢဝ်တႄႉတႄႉ မၼ်းၸင်ႇတေမိူဝ်းလႆႈၼၼ်ႉၼႃႇ။ ၸႂ်ၵေႃႈတေလႆႈၶၢဝ် တူဝ်ၵေႃႈတေလႆႈၶၢဝ် တူဝ်တီႈႁဝ်းဝႃႈဢမ်ႇႁူႉလႆႈၼၼ်ႉၵေႃႈ ဢၼ်ၸႂ်ၼၼ်ႉၼႃႇ လူဝ်ႇလႆႈၶၢဝ်ၸိုၼ်ႈဝႆႉသေႇသေႇ ယႃႇပေမီးဢၼ်လႂ်တီႈ ၶွင်ႈၶမ်ဝႆႉ မိူၼ်ၼင်ႇၸဝ်ႈယၢမ်ႈဝႃႈမႃးသေႇသေႇ။ ပေႃးဢဝ်ၵၢၼ်ၵူၼ်းဝႃႈၼႆၵေႃႈ ပေႃးပဵင်းႁဝ်းၵေႃႈ မိူၼ်ပီႈမိူၼ်ၼွင်ႉၵၼ်၊ ပေႃးယႂ်ႇလိူဝ်ႁဝ်းဢိတ်းၼိုင်ႈၵေႃႈ မိူၼ်ပီႈႁဝ်းၼႆႉ၊ ပေႃးထဝ်ႈၵႄႇလိူဝ်ႁဝ်းၵေႃႈ မိူၼ်ၼင်ႇမႄႈႁဝ်း ပေႃႈႁဝ်းၼႆႉ၊ ပေႃးဝႃႈလဵၵ်ႉလိူဝ်ႁဝ်း မိူၼ်ၼင်ႇၼွင်ႉႁဝ်းၼႆႉ၊ ပေႃးပဵၼ် မဵဝ်းဢၼ်ပဵၼ်လုၵ်ႈပဵၼ်လၢၼ်ႁဝ်းၵေႃႈ ႁဝ်းၵေႃႈဝႆႉမိူၼ်ၼင်ႇပဵၼ်လုၵ်ႈပဵၼ်လၢၼ်ႁဝ်း။ ႁဝ်းယႃႇပေဝႃႈ ဢၼ်ၼႆႉ မၼ်းဢမ်ႇၸႂ်ႈၶိူဝ်းႁဝ်း ဢမ်ႇၸႂ်ႈပဵၼ်ပီႈႁဝ်း ဢမ်ႇၸႂ်ႈပဵၼ်ၼွင်ႉႁဝ်း မၼ်းဢမ်ႇလႆႈ ပေႃးဢဝ်တြႃးဝႃႈၼႆႉ ၵူၼ်းတီႈႁဝ်းယူႇၸွမ်းၵၼ်ၼၼ်ႉ ႁဝ်းတေလႆႈမေႃဝႆႉဝၢင်းၸႂ်ၵႂၢင်ႈမွၵ်ႈၵၼ်ၼၼ်ႉ ႁဝ်းတေလႆႈႁၼ် လွင်ႈတၢင်းလီဝႆႉယူႇတိၵ်းတိၵ်းၼႃႇ မၼ်းတေပဵၼ်ၽွၼ်းလီတႃႇတူဝ်ႁဝ်း။ လွင်ႈတၢင်းၸႃႉၼၼ်ႉ ဢိတ်းၼိုင်ႈၵေႃႈ ယႃႇပေမႃးၸမ်လႃးလႃး ႁဝ်းတေလႆႈမီးၸႂ်မဵတ်ႉတႃႇ တင်ႈတႄႇၵူၼ်းလႄႈသင် တင်ႈတႄႇသတ်ႉတဝႃႇ တင်းမူတ်းလႄႈသင် ဢၼ်ၵေႃႉဢၼ်ႁူမ်ႈတုၵ်ႉၶ ႁူမ်ႈၵိူတ်ႇ ႁူမ်ႈၵႄႇ ႁူမ်ႈၸဵပ်း ႁူမ်ႈတၢႆၸွမ်းႁဝ်းၼၼ်ႉ တေႃႇၼင်ႇမဵတ်ႉမူတ်ႉပူၵ်းမူင်မႅင်း တေႃႇၼင်ႇတူဝ်မီးဢူၵ်းမီးၸႂ်ၼၼ်ႉ ႁဝ်းၵေႃႈတေလႆႈမီးမဵတ်ႉတႃႇ မိူၼ်ၼင်ႇ ဢီးလူ မိူၼ်ၼင်ႇဢီးလူလုၵ်ႈလၢၼ်ႁဝ်းၼၼ်ႉၼႃႇ ႁၵ်ႉမိူၼ်ၼင်ႇႁၵ်ႉပေႃႈႁၵ်ႉမႄႈႁဝ်းၼၼ်ႉၼႃႇ မိူၼ်ၼင်ႇၼၼ်ၼႃႇ ႁႂ်ႈမီးၸႂ်မဵတ်ႉတႃႇၵရုၼႃႇ မီးၵေႃႈႁဝ်းလူဝ်ႇမေႃယိုၼ်ႈ မေႃသင်မေႃပၼ် တႃႇၵရုၼႃႇ မုတိတႃႇ ႁူမ်ၸူမ်း ပေႃးပိူၼ်ႈလႆႈလီၵေႃႈၸူမ်း ပေႃးပိူၼ်ႈ ပေႃးလႆႈလီၵေႃႈ မေႃပၼ် မေႃယိုၼ်ႈ မေႃဢီးလူပိူၼ်ႈၼႆႉ ယဝ်ႉၵမ်းလိုၼ်းသုတ်းမႃးၵေႃႈ ထိုင်တီႈထိုင်တၢင်းမႃးၵေႃႈ မၼ်းလူဝ်ႇပဵၼ်ဢုပဵၵ်ႉၶႃႇ ၼႂ်းၽြူမ်ႇမဝိႁၢၼ်သီႇ ၼႆႉ ၸင်ႇတေဝႃႈ ၶိုင်တၢၼ်ႇဝႃႈပဵၼ်ၵူၼ်းၼႆႉ ဢၼ်ၼႆႉၵေႃႈ ႁဝ်းၵေႃႈသမ်ႉၶိုၼ်းထတ်းသၢင်တူၺ်း ၼႂ်းမၵ်ႉၽူဝ်ၸႂ်ႁဝ်း တီႈဢၼ်မီးဝႃႈၵူၼ်းတႄႉၵေႃႈ မၼ်းယူႇၵပ်းၵၼ် မၼ်းၵေႃႈ မၢင်ၽဝ်ႇမၢင်ပွၵ်ႈ မၼ်းၵေႃႈၸၢင်ႈမီးယူႇၼၼ်ႉၼႃႇ။ ပေႃးဝႃႈမၼ်းမီးၼႆၵေႃႈ ၵိလေႇသႃႇၼႆႉ မၼ်းၵေႃႈဢမ်ႇၽုတ်းဢွၵ်ႇၼင်ႇၵဝ်ႇ။ ယူႇႁင်းၵူၺ်းၼႆၵေႃႈ ပေႃးဝႃႈမၼ်းမီးဢၼ်တုမ်ႉတိူဝ်ႉၼႆၵေႃႈ ၵိလေႇသႃႇၼႆႉ မၼ်းၵေႃႈဢမ်ႇၽုတ်းပေႃႇမႃးၼင်ႇၵဝ်ႇ။ မၼ်းၵေႃႈၼွၼ်းလပ်းဝႆႉ။ ပေႃးမၼ်းၽုတ်းပေႃႇမႃး ႁဝ်းတေလႆႈႁၼ်ၼၼ်ႉၼႃႇ ၸႂ်ႁဝ်းယင်းတိုၵ်ႉပဵၼ်ၸိူင်ႉယူႇ ယင်းတိုၵ်ႉမီးလီမီးၸႃႉယူႇႁႃႉၼႆ မၼ်းမီးဢၼ်ၶွင်ႈၶမ်တီႈလႂ်။ ႁဵတ်းတြႃးမႃးၵေႃႈ ယင်းတိုၵ်ႉမိူၼ်ၵဝ်ႇမိူၼ်လိူမ်းယူႇ ၵွပ်ႈပိူဝ်ႈသင်ၼႆ ဢၼ်ၼႆႉၵွပ်ႈပိူဝ်ႈဝႃႈ မၼ်းမီးၵၢၼ်တုမ်ႉတိူဝ်ႉ မီးၵၢၼ်ဝႃႈ ပိူၼ်ႈပဵင်းၵဝ် ပိူၼ်ႈသုင်လိူဝ်ၵဝ် ပိူၼ်ႈတႅမ်ႇလိူဝ်ၵဝ် ပေႃးပိူၼ်ႈပဵင်းၵဝ် သမ်ႉၶႂ်ႈပိူၼ်ႈပဵင်းၵဝ် ပေႃးပိူၼ်ႈသုင်လိူဝ်ၵဝ်ၼႆ သမ်ႉၼႃႇလူဝ်ႇ ပေႃးၵဝ်သုင်လိူဝ်ပိူၼ်ႈၼႆၵေႃႈ သမ်ႉမႃႇၼယႂ်ႇ ၼႆႉမၼ်းပဵၼ်ထမ်ႇမတႃႇၶွင်လူၵ်ႈလေႃးၵ။ ဢၼ်ဝႃႈမီးတႄႉ မီးၽႂ်ၵေႃႈ ၵူၺ်းၵႃႈမီးဢီႈသင်ၵေႃႈယဝ်ႉယႃႇၼႆၵေႃႈ ႁဝ်းၵေႃႈသမ်ႉၶိုၼ်းဝူၼ်ႉထတ်းသၢင်တူၺ်း ၼႂ်းမၢၵ်ႇႁူဝ်ၸႂ် တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈမႃး ပဵၼ်မႃးၵမ်းလႂ်ၵေႃႈ ၼႆႉၵေႃႈၶိုဝ်းႁဝ်းပေႃးမေႃဝူၼ်ႉဝၢင်းၼႆႉ ဢဝ်ဝႃႈလၢႆးၵၼ်ႇတေႃးဢရိယႃႇလႄႈသင် ၵၼ်ႇတေႃးဢၼ်ၸႂ်ႈဢရိယႃႇလႄႈသင် ၵေႃႈၵၼ်ႇတေႃးၼႂ်းမၢၵ်ႇႁူဝ်ၸႂ်ႁဝ်းၼၼ်ႉၼႃႇ။ ၵၼ်ႇတေႃးဢရိယႃႇၼႆႉတႄႉၵေႃႈ ႁဝ်းၵေႃႈဢမ်ႇႁူႉဢမ်ႇဝႃႈလႆႈလူး ၵေႃႈလႆႈပဵၼ်ၼႆႉၵေႃႈ မၼ်းၵေႃႈတေႁဵတ်းႁႂ်ႈႁဝ်း ၺၢၼ်ႇပိင်ႇၺႃႇႁဝ်းၽႂ်းၽၢႆ ႁဵတ်းႁႂ်ႈႁဝ်းမီးၺၢၼ်ႇပိင်ႇၺႃႇ တႃႇတေႁဵတ်းၵၢၼ်ၵႂႃႇတၢင်းၼႃႈ မၼ်းတေဢမ်ႇၵိုၵ်းၵိုၵ်းၵၵ်းၵၵ်း မၼ်းတေဢမ်ႇၶမ်ၼၼ်ႉၼႃႇ။ ၼႆႉၵေႃႈပဵၼ်လွင်ႈတီႈဢၼ်လီတႄႉတႄႉယူႇၼင်ႇၵဝ်ႇ တီႈဢၼ်ႁဝ်းဢွၼ်ႁူဝ်ၵၼ်ႁဵတ်းယူႇ။ မီးပေႃႈဝုၼ်ႁဝ်းပဵၼ်ငဝ်ႈလႄႈ လႆႈမႃးသင်ႇသွၼ်ႁဝ်းလႄႈ ဢွၼ်ႁူဝ်ႁဝ်းဝႆႈၽြႃးတြႃးသင်ႇၶႃႇ ဢွၼ်ႁူဝ်ႁဝ်းလူႇၶၼ်ႇထႃႇႁႃႈပိူင် ဢွၼ်ႁူဝ်ႁဝ်းလူႇ ၵၼ်ႇတေႃးဢရိယႃႇသင်ႇၶႃႇႁဝ်းၼၼ်ႉလႄႈ ၼႆႉၵေႃႈလႆႈဝႃႈ မၼ်းပဵၼ်ၽွၼ်းလီတႃႇတူဝ် လွင်ႈၵျၢင်ႉတိုဝ်းၵမ် တေဢမ်ႇလႆႈမီးမႃႇၼ မႃႇၼတေဢမ်ႇလႆႈမီး ၼႆႉၵေႃႈပဵၼ်ၶၢင်ႈၵျၢင်ႉတိုဝ်းၵမ်ၼင်ႇၵဝ်ႇ။ မၼ်းၵေႃႈယၢမ်ႈပဵၼ် ယၢမ်ႈပေႃႇ ယၢမ်ႈမီးမႃးၼင်ႇၵဝ်ႇ။ တီႈဝႃႈ ဢဝ်ႁႅင်းသတ်ႉထႃႇယုမ်ႇယမ်မႃးယဝ်ႉၵေႃႈ ပေႃးလႆႈႁၼ် လႆႈမၵ်ႉလႆႈၽူဝ်ႇ တေႃႇထိုင်ၵမ်းလိုၼ်းသုတ်းၸၢတ်ႈသုတ်းထၢႆႉမႃးၼႆႉၵေႃႈ မၼ်းၵေႃႈမီးယူႇတင်းၼမ်။ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်းၵေႃႈ ၼႆႉၵေႃႈသမ်ႉၶိုၼ်း ဢဝ်ပဵၼ်ၶိူင်ႈတွၼ်ႈသွၼ်ႁဝ်းၼၼ်ႉၼႃႇ။ မိူၼ်ၼင်ႇမိူဝ်ႈၵၢပ်ႈပၢၼ်ၽြႃးပဵၼ်ၸဝ်ႈႁဝ်းၼႆႉ မၼ်းၵေႃႈမီးယူႇၼႃႇ။ မိူၼ်ၼင်ႇၶုၼ်ႁေႃၶမ်းမႁႃႇၵပ်ႉပိၼ ယဝ်ႉၵေႃႈၼၢင်းႁေႃၶမ်းဢၼေႃးၸႃႇၼၼ်ႉ။ ၶုၼ်ႁေႃၶမ်းမႁႃႇၵပ်ႉပိၼၼႆႉ ၵိူတ်ႇတီႈဝဵင်းၵုၵ်ႉၵုတႃႇဝတီႇၼႆႉ ၶုၼ်ႁေႃၶမ်းမႁႃႇၵပ်ႉပိၼၼႆႉ ဢၼ်ၼႆႉၵေႃႈ ပိူဝ်ႈသင်လႃႇ လႆႈသူးဝႆႉ လႆႈသူးသူးတွင်းဝႆႉတီႈ ပေႃးဝႃႈၵိူတ်ႇမႃးၸၢတ်ႈလႂ်ပၢၼ်လႂ် ၶႃႈ ပေႃးၶႃႈလႆႈယိၼ်းၼႆႉ ၵမ်းလိုၼ်းသုတ်းမႃး ဢႅဝ်ႇလႄႇၼႂ်းမိူင်းၽီမိူင်းသင် ဢေႇ ပႆၵႂႃႇၼႂ်းတုၵ်ႉၵတိပုင်ႇၼႆႉ ပတုမုတရၼႆႉ တေလႆႈသူးတီႈၽြႃးပဵၼ်ၸဝ်ႈႁဝ်း တေႃႇလိုၼ်းသုတ်း ၵမ်းလိုၼ်းသုတ်းမႃးၼႆႉ ႁႂ်ႈပေႃးလႆႈမၵ်ႉလႆႈၽူဝ်ႇဝႆးဝႆး ပေႃးလႆႈထွမ်ႇလႆႈယိၼ်းၽြႃးတြႃးသင်ႇၶႃႇၼႆႉၵေႃႈ ႁႂ်ႈပေႃးမီးၸႂ်ၸိုၼ်ႈသတ်ႉထႃႇ ၼႂ်းရတၼႃႇၵႅဝ်ႈမႅတ်ႈသၢမ်ပိူင်ၼၼ်ႉ။ ဢၼ်ၼႆႉၵေႃႈ ယၢမ်ႈပေႃႇယၢမ်ႈမီးမႃးယူႇ မိူဝ်ႈပၢၼ်ၽြႃးပဵၼ်ၸဝ်ႈ။ သုတ်းၸူဝ်ႈဢၼ်ၼၼ်ႉယဝ်ႉၼႆႉၵေႃႈ ၶဝ်လႆႈၵႂႃႇၵိူတ်ႇမိူင်းၽီ။ ပေႃးၵိူတ်ႇမိူင်းၽီယဝ်ႉၼႆႉ သမ်ႉလူင်းမႃး တင်းၽူဝ်တင်းမေး တင်းမီးလုၵ်ႈၼွင်ႉတပႄး ၸုမ်းလႂ်ႁဵင်ၼိုင်ႈႁဵင်ၼိုင်ႈ ပဵၼ်ယူႇ 2000။ ဢၼ်ၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ ယုမ်ႇယမ်ၽြႃးတြႃးသင်ႇၶႃႇ သမ်ႉမႃးထူပ်းၺႃးမိူဝ်ႈပၢၼ်ၶၢဝ်းယၢမ်းၼၼ်ႉၼႃႇ လႆႈသူးတီႈၽြႃးပဵၼ်ၸဝ်ႈ ဝၢႆးသႃႇသၼႃႇသုတ်းသဵင်ႈၵႂႃႇယဝ်ႉ ပတုမုတရ ယဝ်ႉၵေႃႈ ဝၢႆးသႃႇသၼႃႇသုတ်းသဵင်ႈၵႂႃႇယဝ်ႉၼႆၵေႃႈ ၸင်ႇတေလႆႈမႃးၺႃးထူပ်းၺႃးပၸ်ႉၸေႇၵပုတ်ႉထႃႇ တႃႇ 1000။ ၵေႃႈလႆႈမႃးႁဵတ်းဝေႇယႃႇဝဵတ်ႉၸ ပတ်းပူႇလုမ်းလႃး လူႇလူႇတၢၼ်းတၢၼ်း ယဝ်ႉၵေႃႈ ပေႃးတၢႆသုတ်းသဵင်ႈၵႂႃႇ ၸူဝ်ႈၸၢတ်ႈၼၼ်ႉယဝ်ႉၼႆ သမ်ႉၵႂႃႇၵိူတ်ႇမိူင်းၽီ တုသိတႃႇ။ ၵမ်းၼႆႉ ၵႃႈပၢၼ်ၽြႃးပဵၼ်ၸဝ်ႈၵတ်ႉသပၼႆႉ သမ်ႉလူင်းမႃး မႃးပဵၼ်ပူႇၵႄႇဝၢၼ်ႈ ယဝ်ႉၵေႃႈ ဢွၼ်ႁူဝ်ၵၼ်ႁဵတ်းဝေႇယႃႇဝဵတ်ႉၸ ၽြႃးၵတ်ႉသပ လူႇလူႇတၢၼ်းတၢၼ်း ယဝ်ႉၵေႃႈ မိူၼ်ၼင်ႇၼၢင်းဢၼေႃးၸႃႇၼၼ်ႉၼႆႉၵေႃႈ ဢဝ်လွၵ်ႇဢၼေႃးၸႃႇ ပိုၼ်ၽၢဝ်ႇဝႆႉ သူးတွင်းတီႈၽြႃးပဵၼ်ၸဝ်ႈၵတ်ႉသပဝႃႈ ပေႃးဝႃႈၶႃႈၵိူတ်ႇမႃးၸူဝ်ႈပၢၼ်တၢင်းၼႃႈၼႆႉ ႁႂ်ႈတူဝ်ႁၢင်ႈၶႃႈၼႆႉ မိူၼ်ၼင်ႇမွၵ်ႇဢၼေႃးၸႃႇ ၼႆႉၵေႃႈ မီးသူးတွင်းမႃးၼင်ႇၵဝ်ႇ။ ၵမ်းၼႆႉ ထိုင်ၸၢတ်ႈလိုၼ်းသုတ်းမႃးၼႆႉ ပၢၼ်ၽြႃးပဵၼ်ၸဝ်ႈၵေႃးတမႁဝ်း ပၢၼ်ၽြႃးပဵၼ်ၸဝ်ႈၵေႃးတမႁဝ်း ၽြႃးပဵၼ်ၸဝ်ႈႁဝ်း ၸင်ႇတေ ဝၼ်းၼိုင်ႈမႃးၼႆႉ ၽြႃးပဵၼ်ၸဝ်ႈႁဝ်း ၸင်ႇတေသူႇၺၢၼ်ႇတူၺ်းဝႃႈ ဝၼ်းမိူဝ်ႈၽုၵ်ႈမႃးၼႆႉၼႆႉ တေလႆႈၵႂႃႇၶျွတ်ႈၽႂ်ၼႆႉ ၸင်ႇတေႁၼ် ၶုၼ်ႁေႃၶမ်း ၵပ်ႉပိၼၼၼ်ႉ ၽုတ်းပေႃႇမႃး။ ဢေႃႈ ၵွပ်ႈပိူဝ်ႈဝႃႈ မၼ်းယုမ်ႇယမ်ၵိူဝ်းလီ ၽြႃး တြႃး သင်ႇၶႃႇ ရတၼႃႇ ၵႅဝ်ႈမျၢတ်ႈသၢမ်ပိူင်ၼႆႉ တေလႆႈၵႂႃႇၶျွတ်ႈ။ ၵွၼ်ႇမိူဝ်ႈဢၼ်ဢွၼ်တၢင်း မိူဝ်ႈမၼ်းပႆႇယုမ်ႇယမ်တိူဝ်ႉၼၼ်ႉၼႆႉၵေႃႈ မိူဝ်ႈဢၼ်မၼ်းပဵၼ်ၶုၼ် တိုၵ်ႉပဵၼ်ၶုၼ်မိူင်းယူႇၼၼ်ႉ မႃးၵိူတ်ႇၼႂ်းမိူင်း ဝဵင်းၵုထႃႇဝတီႇ ယဝ်ႉၵေႃႈ ၼၢင်းႁေႃၶမ်း ဢၼေႃးၸႃႇၼၼ်ႉ သမ်ႉမႃးၵိူတ်ႇၼႂ်းဝဵင်း သႃႇၵရ။ ဢၼ်ၼႆႉၵေႃႈ သမ်ႉၶိုၼ်းလႆႈ ဢၼ်ၸႃႉပဵၼ် တပႄး ဢၼ်ၸွမ်းမၼ်းယူႇ 1000 ၼၼ်ႉၼႆႉ မႃးၵိူတ်ႇတီႈၶုၼ်မိူင်းၶဝ် ၽွင်းမိူင်းၶဝ် ၵေႃႈတေလႆႈ 1000 1000။ ၼႆႉ ပေႃးပဵၼ်ၸိူင်ႉၼၼ်ယဝ်ႉၼႆႉၵေႃႈ ပေႃးဝႃႈမၼ်းၵိူတ်ႇမႃးယဝ်ႉၼႆႉ မႃႉမၼ်းမီးယူႇႁႃႈတူဝ် မႃႉၸဝ်ႈမႁႃႇၵပ်ႉပိၼၼၼ်ႉ မႃႉလီ ပိူၼ်ႈႁွင်ႉမႃႉသိၼ်ထုၼႆႉ မီးယူႇႁႃႈတူဝ်ၼႆႉ တူဝ်ၼိုင်ႈၼႆႉၸိုဝ်ႈပရ တူဝ်ၼိုင်ႈသမ်ႉ ပရဝႃႇႁၼ တူဝ်ၼိုင်ႈသမ်ႉ ပုပ်ႉၽႃႇ တူဝ်ၼိုင်ႈသမ်ႉ ပုပ်ႉၽႃႇႁၼ တူဝ်ၼိုင်ႈသမ်ႉ သုပတမ။ ဢၼ်ၼႆႉ သုပတၼႆႉ ပဵၼ်မႃႉၶုၼ်ႁေႃၶမ်း ပဵၼ်ၵေႃႉၶီႇ။ လိူဝ်သေမႃႉသီႇတူဝ်ၼႆႉ မၼ်းသမ်ႉမွၵ်ႇတပႄးမၼ်းၼႆႉ ၵႂႃႇၵေႃႈလႆႈ တၢင်းဢွၵ်ႇတူဝ်ၼိုင်ႈ တၢင်းၸၢၼ်းတူဝ်ၼိုင်ႈ တၢင်းႁွင်ႇတူဝ်ၼိုင်ႈ တၢင်းဢွၵ်ႇ တၢင်းတူၵ်း တၢင်းႁွင်ႇ တၢင်းၸၢၼ်းၼႆႉ သီႇတူဝ်။ ပေႃးဝႃႈလႆႈယိၼ်းၶၢဝ်ႇ ငဝ်းရတၼႃႇ ၵႅဝ်ႈမျၢတ်ႈသၢမ်ပိူင် ပေႃႇမႃးယဝ်ႉၼႆႉ ပေႃးၵေႃႉလႂ်မႃးမွၵ်ႇဢွၼ်တၢင်းၼႆႉၵေႃႈ လီပၼ်သူး 300,000 ၼႆႉ။ ၵူၺ်းၵႃႈ ၶဝ်သီႇၵေႃႉၼႆႉ ႁဵတ်းၸိူင်ႉၼၼ်ယူႇ ဝၼ်းဝၼ်းၶိုၼ်းၶိုၼ်းၵေႃႈ ဢမ်ႇပႆႇႁူႉၶၢဝ်ႇငၢဝ်း ၵွပ်ႈပိူဝ်ႈဝႃႈ မၼ်းၵႂႃႇၵႆၼၼ်ႉၵႃႈ ၵွပ်ႈပိူဝ်ႈဝႃႈ ၶၢဝ်းတၢင်းတီႈမိူင်းၶဝ် ၵႂႃႇတီႈမိူင်းသႃႇဝတ်ႉထီႇ ၽြႃးပဵၼ်ၸဝ်ႈၼႆႉ ၼႂ်းၶၢဝ်းတၢင်းယူႇ 120 ယူႇၸၼႃႇ 120 ယူႇၸၼႃႇ။ ပေႃးႁဝ်းဝႃႈ မၢင်ၵေႃႉၵေႃႈတေဝႃႈ 1 ယူႇၸၼႃႇၼႆႉ 16 လၵ်း၊ မၢင်ၵေႃႉဝႃႈ 1 ယူႇၸၼႃႇၼႆႉ 12 လၵ်း ၼႆႉ ႁဝ်းဝႃႈဢဝ် 12 လၵ်းၼႆၵွၼ်ႇ။ 100 ယူႇၸၼႃႇၵေႃႈ ၵႂႃႇၵႃႈႁိုဝ်လႃႇ 1200 လၵ်း။ ယဝ်ႉၵေႃႈ ထႅင်ႈ 20 ၼၼ်ႉၼႆႉၵေႃႈ 240 လၵ်းၼႆႉ ၵေႃႈမႅၼ်ႈယူႇ 1440 လၵ်းၼႆႉ တၢင်းၵႆမၼ်းၵႃႈ ၼႂ်းမိူင်းသႃႇဝတ်ႉထီႇလႄႈ မိူင်းတီႈၶုၼ်ႁေႃၶမ်း ၵပ်ႉပိၼယူႇၼၼ်ႉ ၶဝ်သမ်ႉၵႂႃႇၵႆတႄႉတႄႉၵေႃႈ မွၵ်ႈ 2 ယူႇၸၼႃႇ 10 ယူႇၸၼႃႇၵႃႈၼႃႇ မၼ်းၵေႃႈဢမ်ႇႁွတ်ႈ ဢမ်ႇမီးၽႂ်ႁူႉၶၢဝ်ႇငၢဝ်းၼၼ်ႉၵေႃႈ ႁဵတ်းၸိူင်ႉၼၼ်ယူႇ ဝၼ်းဝၼ်းၶိုၼ်းၶိုၼ်းၼေႃႈ။ ၵွပ်ႈပိူဝ်ႈဝႃႈ ပိူၼ်ႈမီးၸိူဝ်ႉမီးၽၼ်းဝႆႉယဝ်ႉၼႃႇ ပိူၼ်ႈၵေႃႈ ပေႃးပဵၼ်ၸိူင်ႉၼၼ်ယဝ်ႉၸိုင် မီးဝၼ်းၼိုင်ႈမႃးၼႆႉ ၶုၼ်ႁေႃၶမ်းၼႆႉ ၵႂႃႇလႄႇတီႈသူၼ်သိူဝ်းၼႆႉ ၵေႃႈၼႆႉၵေႃႈႁၼ် ၵူၼ်းမိူင်းသႃႇဝတ်ႉထီႇၶဝ် ပဵၼ်ပေႃႈၵႃႉ ႁၼ်ယူႇၼႂ်းသူၼ်သိူဝ်း မၼ်းၵေႃႈမုင်ႈတူၺ်းဝႃႈ ၸိူဝ်းၵေႃႈ ၸိူဝ်းၶဝ်တေမီးၶၢဝ်ႇမီးငၢဝ်းလီၼႆႉ မၼ်းၸႂ်ႈပဵၼ်ၵူၼ်းမိူင်းႁဝ်း လုၵ်ႉတီႈၵႆမႃးၼႆႉ မၼ်းၸင်ႇလႆႈၶဝ်ႈၵႂႃႇထၢမ် သူယူႇတီႈလႂ်ၼႆ မိူင်းသႃႇဝတ်ႉထီႇၼႆႉ။ မိူင်းသႃႇဝတ်ႉထီႇသူၼၼ်ႉ ဢၼ်ဝႃႈရတၼႃႇ ၵႅဝ်ႈမျၢတ်ႈသၢမ်ပိူင်ၼႆႉ ၸွင်ႇသူယိၼ်းယူႇႁိုဝ် ပဵၼ်ၸိူဝ်းၽွင်ႈ။ ဢေႃႈ လႆႈယိၼ်းယူႇ လႆႈယိၼ်းၶၢဝ်ႇငၢဝ်း မီးယူႇၶႃႈ။ ပဵၼ်ၸိူင်ႉႁိုဝ်လႃႇ မွၵ်ႇၼႄႁဝ်းၼႆ။ မၼ်းၸင်ႇလႆႈဝႃႈ ဢေႃႈ မိူဝ်ႈလဵဝ်ၼႆႉ ၽြႃးပဵၼ်ၸဝ်ႈၼႆႉ ဢၼ်ႁွင်ႉဝႃႈ ၽြႃးပုတ်ႉထ တီႈႁဝ်းဝႆႈယူႇၵူႈဝၼ်းဝၼ်းၼၼ်ႉၼႃႇ ပုတ်ႉထင်ႇ ပူႇၸေႇမိ ၼၼ်ႉၼႃႇ ၽြႃးပဵၼ်ၸဝ်ႈၼၼ်ႉ ပေႃႇၵိူတ်ႇၶိုၼ်ႈမႃးယဝ်ႉ။ ပေႃးပဵၼ်ၸိူင်ႉၼၼ်ၼႆ ဢဝ်တူဝ်သၢၼ်ၵႂႃႇ တင်းတူဝ်ဢၼ်လႂ် တၢႆလိုမ်းၵႂႃႇ။ ၵမ်းၼႆႉ ပေႃးတိုၼ်ႇမႃးထႅင်ႈယဝ်ႉၼႆ ဢီႈသင်ၵေႃႈၼႆ ႁဵတ်းၸိူင်ႉၼႆ တၢႆလိုမ်းၵႂႃႇပဵၼ်သၢမ်ပွၵ်ႈဢႃႈ။ လႆႈယိၼ်းၽြႃးၼႆ လႆႈယိၼ်းပုတ်ႉထင်ႇၼၼ်ႉ လႆႈယိၼ်းဝႃႈၽြႃးၼႆ။ ၵမ်းၼႆႉ ၵမ်းထူၼ်ႈသီႇ ၸင်ႇတေထၢမ်ဝႃႈ ပဵၼ်သင်ၵေႃႈ ဢီႈသင်ပွၵ်ႈၵေႃႈ ၼႂ်းသၢမ်ပွၵ်ႈၼႆႉ ဢမ်ႇတၼ်းႁူႉ။ ၵွပ်ႈပိူဝ်ႈဝႃႈ တၢႆလိုမ်းၵႂႃႇ မီးပီႇတိ တိုၼ်ႇၽၢၼ်ႇတင်းတူဝ်ယဝ်ႉၵေႃႈ ၵေႃႈလႆႈၵမ်းထူၼ်ႈသီႇမႃး ၸင်ႇလႆႈထၢမ်။ ဢေႃႈ မိူဝ်ႈလဵဝ် ၽြႃးပဵၼ်ၸဝ်ႈ ဢၼ်မေႃသင်ႇမေႃသွၼ် ဢၼ်ဝႃႈ ရတၼႃႇၵႅဝ်ႈထူၼ်ႈၼိုင်ႈၼၼ်ႉ ပေႃႇမႃးယဝ်ႉၶႃႈ ၼႆ။ ပေႃးပဵၼ်ၸိူင်ႉၼၼ်ၼၼ်ႉၵေႃႈ ဢဝ်ငိုၼ်းတႃႇသႅၼ်ၼိုင်ႈ လူႇပၼ် ၵွပ်ႈပိူဝ်ႈဝႃႈ လႆႈမွၵ်ႇၶၢဝ်ႇလီ ၶၢဝ်ႇမင်ႇၵလႃႇၼၼ်ႉ။ ၵမ်းၼႆႉ သမ်ႉမီးၶႃႈၼႆႉၵူၺ်းႁႃႉ သမ်ႉမီးဢၼ်ထႅင်ႈၼႆ မီးထႅင်ႈၼႆ။ ၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉ မေႃသင်ႇမေႃသွၼ်ၼႃႇ ဢဝ်ထမ်ႇမတြႃးၼႆႉ ဢၼ်ဢဝ်ထမ်းသွၼ်ၼႆႉ ဢဝ်ထမ်းၵႂၢမ်းသင်ႇသွၼ် မေႃသင်ႇမေႃသွၼ် သတ်ႉတဝႃႇတင်းမူတ်းတင်းသဵင်ႈ ပိူၼ်ႈၵေႃႈၸူၼ်းၵၼ် ဢဝ်ႁူမ်တွၼ်းတွၼ်း ၵႂႃႇထွမ်ႇတြႃး ၵႂႃႇဢဝ်တြႃးၼႆႉ ၸင်ႇလႆႈဝႃႈ ရတၼႃႇတီႈသွင်ၼႆႉ ႁွင်ႉဝႃႈ ထမ်ႇမၼႆႉ ထမ်းၵႂၢမ်းသင်ႇသွၼ်ၼႆႉ။ ပေႃးဝႃႈၸိူင်ႉၼၼ် လႆႈယိၼ်းဝႃႈ ထမ်ႇမၼႆႉၵေႃႈ တူဝ်ၼႆႉသၢၼ်ႇၵႂႃႇ တၢႆလိုမ်းၵႂႃႇ သၢမ်ပွၵ်ႈမိူၼ်ၵဝ်ႇ။ ၵေႃႈၼႆ ၵမ်းထူၼ်ႈသီႇမႃး ၸင်ႇလႆႈထၢမ်လီလီ ၵေႃႈၸင်ႇလႆႈသႃႇထု လႆႈယုၵ်ႉလူႇပၼ်တင်းသႅၼ်ၼိုင်ႈ။ ၵမ်းထူၼ်ႈသၢမ်မႃးၵေႃႈ မိူၼ်ၼင်ႇၼၼ်ၼင်ႇၵဝ်ႇ။ သမ်ႉမီးမႁႃႇသႃႇဝၵ မႁႃႇသႃႇဝၵ ဢၵ်ႉၵရသႃႇဝၵ ပၵတိသႃႇဝၵ ၸိူဝ်းၼႆႉ တဵမ်ၵႂႃႇၼႂ်းမိူင်းသႃႇဝတ်ႉထီႇ။ ၵႂႃႇတၢင်းလႂ်ၵေႃႈ ၽြႃးပဵၼ်ၸဝ်ႈၵႂႃႇႁေႃးယဝ်ႉၵေႃႈ ပိူၼ်ႈၵေႃႈၶဝ်ႈဝူတ်ႈၼႂ်းသႃႇသၼႃႇ ပဵၼ်သင်ႇၶႃႇဢရိယႃႇၵႂႃႇတင်းၼမ်။ ပေႃးဝႃႈလႆႈယိၼ်းသင်ႇၶႃႇ ရတၼႃႇသင်ႇၶႃႇယဝ်ႉၼႆၵေႃႈ ဢဝ်မိူၼ်ၼင်ႇၵဝ်ႇၼင်ႇၵဝ်ႇ တူဝ်သၢၼ်ႇၵႂႃႇ တၢႆလိုမ်းၵႂႃႇပဵၼ်သၢမ်ပွၵ်ႈ။ ၵေႃႈၼႆ ၵမ်းထူၼ်ႈသီႇမႃး ၸင်ႇလႆႈထၢမ်လီလီ။ ပေႃးထၢမ်လီလီယဝ်ႉၼႆၵေႃႈ ၸင်ႇလႆႈဢဝ်ငိုၼ်းလူႇ ယုၵ်ႉလူႇပၼ်တင်းသႅၼ် ပဵၼ် 300,000 ၼၼ်ႉၵေႃႈၼႃႇ။ ပေႃးပဵၼ်ၸိူင်ႉၼၼ်ယဝ်ႉၵေႃႈ ဢေႃႈ ၸိုဝ်ႈၵေႃႈ ႁဝ်းတေၵႂႃႇႁႃၽြႃးပဵၼ်ၸဝ်ႈ တေၵႂႃႇၶၢမ်ႇသၢင်ႇၶၢမ်ႇၸၢၼ်း တေၵႂႃႇယူႇၸၢင်ႈတိုဝ်းၵမ်ၸွမ်းၽြႃးပဵၼ်ၸဝ်ႈ။ ဢၼ်ဝႃႈယူႇဝၢၼ်ႈယူႇမိူင်းၼႆႉ ဢမ်ႇလီ ဢမ်ႇသေလၢႆ ဢမ်ႇၶႂ်ႈလႆႈဢဝ်ၼႆ ၸုၼ်ႉပႅတ်ႈသဵင်ႈသဵင်ႈ။ ယဝ်ႉၵေႃႈ ဢဝ်ၶူဝ်းဢဝ်လဵင်းၼႆႉ ဢဝ်ၽၢၵ်ႇပေႃႈၵႃႉ မိူဝ်းယဝ်ႉၵေႃႈ ဢဝ်ၶၢဝ်ႇၼႆႉ ၵႂႃႇမွၵ်ႇတီႈမေးၵဝ် ဢၼ်ၸိုဝ်ႈဝႃႈ ၼၢင်းႁေႃၶမ်း ဢၼ်ႇၼေႃႇၸႃႇ မၼ်းၵေႃႈတေပၼ်သူးမိူဝ်းၼင်ႇၵဝ်ႇ ဝႃႈၸိူင်ႉၼၼ်။ ပေႃးပဵၼ်ၸိူင်ႉၼၼ်ၼႆၵေႃႈ ၶုၼ်ႁေႃၶမ်းၼႆႉ ယၢင်ႈၵႂႃႇ ၶီႇမႃႉသိၼ်ထုၼၼ်ႉၵႂႃႇ။ ပေႃးၵႂႃႇၼႆ ယၢင်ႈၵႂႃႇ ၵွပ်ႈပိူဝ်ႈဝႃႈ ယိၼ်းၼႂ်းၽြႃးတြႃးသင်ႇၶႃႇၼၼ်ႉၼႃႇ ရတၼႃႇၵႅဝ်ႈမျၢတ်ႈသၢမ်ပိူင် ဢဝ်ၼႆႉပဵၼ်ႁႅင်းပိူင်လူင် ဢဝ်ၼႆႉပဵၼ်ႁႅင်းသထႃႇလူင်ၵႃႈႁဝ်းဝႃႈ။ ၵေႃႈၼႆ ပေႃးၶိုၼ်ႈၵႂႃႇၼႆ သမ်ႉၵႂႃႇႁၼ်မႄႈၼမ်ႉမႄႈၼိုင်ႈ။ မႄႈၼမ်ႉၼၼ်ႉ မၼ်းၸင်ႇလႆႈထၢမ်ၽွင်းမိူင်းမၼ်း ၽွင်းမိူင်းၼႆႉ ဢၼ်ၼႆႉႁွင်ႉဝႃႈပဵၼ်မႄႈၼမ်ႉႁႃႉၼႆ။ ဢေႃႈ ပဵၼ်မႄႈၼမ်ႉ ဢႃႇပရႃႇသၼေႃးၼႆႉ ၼေႃး ဢႃႇပရႃႇသၼေႃးၼႆႉ တၢင်းလိုၵ်ႉမၼ်းၼႆႉ လိုၵ်ႉမွၵ်ႈၵႃႈႁိုဝ် ၵႂၢင်ႈႁႃႉ မွၵ်ႈၵႃႈႁိုဝ်လႃႇၼႆႉ လိုၵ်ႉဢႆႈမွၵ်ႈၵႃႈ 3 ၵႃႈဝုတ်ႉၼႆႉ ၵႂၢင်ႈၼႆႉ 2 ၵႃႈဝုတ်ႉ။ ၵႃႈဝုတ်ႉၼႆႉ ၼႆႉမိူၼ်ၼင်ႇဝႃႈ ၵႃႈဝုတ်ႉၼႆႉ ၶဝ်ဝႃႈပဵၼ် 3 လၵ်းၼႆႉ ပဵၼ် 3 လၵ်း။ ပေႃး 3 ၵႃႈဝုတ်ႉၵေႃႈ တေလႆႈဝႃႈပဵၼ် 9 လၵ်း။ တၢင်းလိုၵ်ႉမၼ်းမီးယူႇ 9 လၵ်းၼႆႉ တၢင်းၵႂၢင်ႈမၼ်းၼႆႉ မီးယူႇ 6 လၵ်းၼႆႉ။ ဢမ်ႇမီးႁိူဝ်း ဢမ်ႇမီးသင်ဢႃႈ တႃႇတေၶၢမ်ႈ ဢမ်ႇမီးၶႃႈၼႆႉ။ ၵွပ်ႈပိူဝ်ႈဝႃႈ တေၵႂႃႇၶိုၼ်းတၢင်းၼႃႈၼၼ်ႉလႆႈၼႃႇ။ ပေႃးပဵၼ်ၸိူင်ႉၼၼ်ၼႆၵေႃႈ ၸင်ႇတေဝူၼ်ႉၼႆလႄႈ ဢေႃႈ ဢၼ်ၼႂ်းၼမ်ႉတူဝ်ၼႆႉ သင်ဝႃႈ ႁူႉဝႃႈၵူၼ်းႁဝ်းမၼ်းၵိူတ်ႇ ပေႃးႁဝ်းဢမ်ႇၶၢမ်ႈပူၼ်ႉဢၼ်ၼႆႉလႆႈၼႆ ႁူႉဝႃႈ ၸႃႇတိၵိူတ်ႇၶိုၼ်ႈမႃးၼႆၵေႃႈ ၸႃႇရႃႇတိုၼ်းတေထဝ်ႈၵႄႇ၊ ၸႃႇရႃႇၵိူတ်ႇၶိုၼ်ႈမႃးၼႆၵေႃႈ တင်းတေမီးတၢင်းၸဵပ်း တၢင်းတၢႆၵူၺ်းၼင်ႇၵဝ်ႇ။ ၵူၺ်းၵႃႈ ၵဝ်မီးတီႈပိုင်ႈဢိင် မီးတီႈၵိူဝ်းလီ ရတၼႃႇၵႅဝ်ႈမျၢတ်ႈသၢမ်ပိူင် ၽြႃးတြႃးသင်ႇၶႃႇၼႆႉယဝ်ႉၼႆ ၵဝ်ဢမ်ႇၵူဝ် ၶႂ်ႈပဵၼ်သင်ၵေႃႈ တိုၼ်းတေၶီႇမႃႉလႄႈ ၶၢမ်ႈဢဝ်ဢႃႈၼႆ။ ပေႃးပဵၼ်ၸိူင်ႉၼၼ်ၼႆႉ တိုၼ်းႁဵင်ၵေႃႉ တိုၼ်းၽွင်းမိူင်းၶဝ်ႁဵင်ၵေႃႉၵႂႃႇ။ ပေႃးၵႂႃႇဢဝ်ၼႆၵေႃႈ မိူၼ်ၼင်ႇ ၼမ်ႉၼၼ်ႉၵေႃႈ မိူၼ်ၼင်ႇ ပဵၼ်ႁိၼ်ပႅတ်ႈယဝ်ႉ မၼ်းမီးၼမ်ႉဢဝ် ၶဝ်ၵေႃႈယၢင်ႈၵႂႃႇ ၶၢမ်ႈၵႂႃႇမႄႈၼမ်ႉမႄႈၼိုင်ႈ။ ၵေႃႈၼႂ်းမႄႈထူၼ်ႈသွင်ၵေႃႈ ၼင်ႇၼၼ်ၼင်ႇၵဝ်ႇ။ ၸင်ႇလႆႈထၢမ်ၽွင်းမိူင်းဝႃႈ မႄႈထူၼ်ႈသွင်ၼႆႉလူး ပဵၼ်ၼမ်ႉသင်လႃႇၼႆ ၼီႇလဝႃႇႁိၼေႃးၼႆႉ တၢင်းၵႂၢင်ႈမၼ်းသမ်ႉ ၸိုဝ်ႈသ မွၵ်ႈၵႃႈႁိုဝ်လႃႇ။ တၢင်းလိုၵ်ႉလႄႈတၢင်းၵႂၢင်ႈမၼ်းၼႆႉ မီးယူႇၶိုင်ႈယူႇၸၼႃႇ။ မၼ်းၵေႃႈသမ်ႉႁဵတ်းမိူၼ်ၼင်ႇၵဝ်ႇၼင်ႇၵဝ်ႇ ယုမ်ႇယမ်ၵိူဝ်းလီ ၽြႃးတြႃးသင်ႇၶႃႇယဝ်ႉၵေႃႈ ၶိုၼ်ႈၶီႇမႃႉၵေႃႈယၢင်ႈၵႂႃႇ။ မၼ်းၵေႃႈမိူၼ်ၼင်ႇပဵၼ်ၼမ်ႉဢႃႈ ပဵၼ်ၼင်ႇပဵၼ်ၽႅၼ်ႇႁိၼ်ၵႂႃႇ ယၢင်ႈႁႂ်ႈပူၼ်ႉၵႂႃႇ။ ၵေႃႈၼႆ တေႃႇထိုင်ထူၼ်ႈသၢမ်မႃးၼႆႉ သမ်ႉၵႂႃႇၺႃးမႄႈၼမ်ႉလူင်ထႅင်ႈမႄႈၼိုင်ႈ သမ်ႉၶိုၼ်းထၢမ်ၽွင်းမိူင်းၶိုၼ်းဝႃႈ ဢၼ်ၼႆႉပဵၼ်မႄႈၼမ်ႉသင် ၸၼ်ႇတ ၽႃႇၵၼေႃးၼႆႉ ဢၼ်ၼႆႉမႄႈၼမ်ႉထူၼ်ႈသၢမ်။ တၢင်းလိုၵ်ႉတၢင်းၵႂၢင်ႈမီးမွၵ်ႈၵႃႈႁိုဝ်လႃႇ။ တၢင်းလိုၵ်ႉၵေႃႈ 1 ယူႇၸၼႃႇ တၢင်းၵႂၢင်ႈၵေႃႈ 1 ယူႇၸၼႃႇ။ ပေႃးႁဵတ်းၸိူင်ႉၼၼ်ယဝ်ႉၼႆၵေႃႈ ၶၢမ်ႈၵႂႃႇ မိူၼ်ၼင်ႇတီႈၶၢမ်ႈပူၼ်ႉပူၼ်ႉမႃး။ ၵေႃႈၼႆ ပေႃးပဵၼ်ၸိူင်ႉၼၼ် ၽြႃးပဵၼ်ၸဝ်ႈၼႆႉႁူႉၼႃႇ ၵေႃႈၽြႃးပဵၼ်ၸဝ်ႈၼႆႉ ၵႂႃႇပႂ်ႉဝႆႉဢဝ်။ ၵေႃႈပေႃးဝႃႈ ဢေႃႈ မၼ်းၵိူဝ်းလီ တြႃးၽြႃး တြႃးသင်ႇၶႃႇ မၼ်းၵိူဝ်းလီယုမ်ႇယမ်ၵဝ်လႄႈ ပေႃးမီးသတ်ႉထႃႇၸိုၼ်ႈသႂ် ယဝ်ႉဝၢႆးသေၼၼ်ႉမႃး မၼ်းတေပဵၼ်ဢရႁတ်ႉတၽူဝ်ႇၼႆ ၵဝ်ၵိုင်ႇတၢၼ်ႇတေၵႂႃႇၶျွတ်ႈယူႇ ၵႂႃႇမုင်ႈမွင်း မိူၼ်ၼင်ႇၶုၼ်ၸၵ်ႉၵဝတ်ႉတိ ၵႂႃႇပႂ်ႉႁပ်ႉပူႇၵၢင်ႉ ဢၼ်လုၵ်ႉတီႈၵႆမႃးၼႆႉ ၶဝ်ဝႃႈၸိူင်ႉၼၼ်ၼႆလႄႈ ၵေႃႈမုင်ႈမွင်းၼႆႉ ပျႃးၽုင်းၸဝ်ႈ ယဝ်ႉၵေႃႈ ပျႃးဢယွင်ႇ တီႈဢၼ်ၵိူတ်ႇၶိုၼ်ႈတီႈႁူဝ်ႁူၵ်းသီၼၼ်ႉၼႃႇ တီႈဢၼ်ဢႃႇရၢမ်ႇ တီႈႁဝ်းပၵ်းဝႆႉ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ ၶုၼ်ႁေႃၶမ်း ၵပ်ႉပိၼၼႆႉ ဝူၼ်ႉယူႇၼႂ်းၸႂ်ဝႃႈ ၸိုဝ်ႈၵေႃႈ တေဝႃႈပဵၼ်ၶုၼ်ဢိၼ်းၵေႃႈဢမ်ႇၸႂ်ႈ၊ တေဝႃႈပဵၼ်ၶုၼ်သၢင်ၵေႃႈဢမ်ႇၸႂ်ႈ၊ တေဝႃႈပဵၼ်ၶုၼ်သူင်ၵေႃႈဢမ်ႇၸႂ်ႈ၊ ၶုၼ်လိူၼ်ၵေႃႈဢမ်ႇၸႂ်ႈ၊ ၶုၼ်ဝၼ်းၵေႃႈဢမ်ႇၸႂ်ႈ။ ပေႃးတူၺ်းဢယွင်ႇၼႆႉ ဢမ်ႇမီးၽႂ်တႃႇတေၸႂ်ႈၼႆ ၸိုဝ်ႈၵေႃႈ တေဝႃႈပဵၼ်ၽြႃးပဵၼ်ၸဝ်ႈၵေႃးတမၼႆ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ ၸူၼ်းၵၼ်ၶဝ်ႈၵႂႃႇ ဢဝ်ပူတ်းလူင်းမႃးၵေႃႈ ဝႆႈသႃၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၵေႃႈ ႁေႃးတြႃးပၼ်ၼႆ ဢိတ်းဢွၼ်ႇၼႆၵေႃႈ ၶဝ်ၵေႃႈပဵၼ်သေႃးတႃႇပၼ်ႇၵႂႃႇ။ ၵေႃႈၼႆ ပေႃးပဵၼ်သေႃးတႃႇပၼ်ႇၵႂႃႇယဝ်ႉၼႆၵေႃႈ ၶဝ်ၵေႃႈၸင်ႇလႆႈယွၼ်းၶိုၼ်ႈသၢင်ႈ ၶိုၼ်ႈၸၢင်းၼႃႇ ယွၼ်းပဵၼ်ၸၢင်း။ ၽြႃးပဵၼ်ၸဝ်ႈၸင်ႇလႆႈသူႈတူၺ်းဝႃႈ ဢေႃႈ ၸၢတ်ႈၵွၼ်ႇဢွၼ်တၢင်း ၶဝ်လႆႈလူႇသင်ဝႆႉ ၸွင်ႇၶဝ်လႆႈလူႇၽႃႈသင်ႇၵၢၼ်းယူႇႁႃႉၼႆ။ ပေႃးသူႈတူၺ်း ဢေႃႈ ၶဝ်လႆႈလူႇတီႈတၢမ်ၽြႃးပဵၼ်ၸဝ်ႈပဵၼ်ငဝ်ႈ တင်ႈတႄႇၽြႃးပဵၼ်ၸဝ်ႈၵေႃး ၵတ်ႉသပ ၵေႃႈၸင်ႇလႆႈ မႃးလႄႈ လုၵ်ႈၸၢႆးၵဝ်ၼႆႉ ပေႃးပွင်ႇၵႂၢမ်းပႃႇလိႁွင်ႉ ဢေႇႁိ ၽိၵ်ႉၶုၼႆႉ ၵေႃႈယဵၼ်းပဵၼ်ရႁၢၼ်းၵႂႃႇသဵင်ႈသဵင်ႈ။ ၵေႃႈၼႆ ၶၢဝ်ႇငၢဝ်းတီႈၵႂႃႇႁွတ်ႈၸွတ်ႇထိုင်တီႈ ၼၢင်းမိူင်းၵေႃႈ သမ်ႉၶိုၼ်းဢဝ် ရတၼႃႇသၢမ်ပိူင်ၼႆႉ ၵႂႃႇဝႃႈၼင်ႇၵဝ်ႇ ၼၢင်းႁေႃၶမ်းဢၼေႃႇၸႃႇၼၼ်ႉ မိူဝ်ႈလဵဝ်ၼႆႉ ၽူဝ်ၸဝ်ႈႁဝ်းလႄႈ ၸဝ်ႈႁဝ်းသင်ႇမႃးဝႃႈ ၶႂ်ႈဢဝ်ၸေးၸိမ်ႇ သင်ဝႃႈ ၶႂ်ႈသိုပ်ႇဢဝ်ၵေႃႉမႂ်ႇလႄႈသင် ၶႂ်ႈယူႇမူၼ်ႈမူၼ်ႈပျေႃႇပျေႃႇသိူဝ်းသိူဝ်းၵေႃႈယဝ်ႉဢႃႈ။ မိူဝ်ႈလဵဝ်ၼႆႉ ၶဝ်ၸုၼ်ႉယဝ်ႉဢႃႈ ၶဝ်ဢမ်ႇၵႂႃႇ ၵႂႃႇၶိုၼ်းလႆႈထူပ်းၺႃးၽြႃးတြႃးသင်ႇၶႃႇယဝ်ႉၵေႃႈ လႆႈထူပ်းၺႃးရတၼႃႇမျၢတ်ႈသၢမ်ပိူင်ယဝ်ႉၼႆၵေႃႈ ၶိုၼ်းၵႂႃႇ ပဵၼ်သၢင်ႈပဵၼ်ၸၢင်းတီႈၽြႃးပဵၼ်ၸဝ်ႈၵေႃးတမယဝ်ႉ သမ်ႉၶိုၼ်းၽၢၵ်ႇမႃးၸိူင်ႉၼၼ်။ ပဵၼ်သင်ၽွင်ႈလႃႇ ၶုၼ်ၼၢင်းမိူင်းၸင်ႇတေထၢမ် လွင်ႈဝႃႈတူၺ်းလူးၼႆ။ မၼ်းၵေႃႈၸင်ႇတေဝႃႈမိူၼ်ၵဝ်ႇ ၶိုၼ်းၼင်ႇၵဝ်ႇ။ မိူဝ်ႈလဵဝ် ၽြႃးပဵၼ်ၸဝ်ႈႁဝ်း တီႈမိူင်းသႃႇဝတ်ႉထိၼၼ်ႉ ၽုတ်းပေႃႇမႃးယဝ်ႉ ပဵၼ်ၸဝ်ႈၵေႃးတမ။ ပေႃးပဵၼ်ၸိူင်ႉၼၼ်ၵေႃႈ ႁဵတ်းမိူၼ်ၽူဝ်ၼင်ႇၵဝ်ႇ တၢႆလိုမ်းၵႂႃႇ။ ပေႃးလႆႈယိၼ်းၶၢဝ်ႇငၢဝ်းၵေႃႈ ၽိူဝ်ႇသၢၼ်ၵႂႃႇတင်းတူဝ် တၢႆလိုမ်းၵႂႃႇ ၼိုင်ႈပွၵ်ႈ သွင်ပွၵ်ႈ သၢမ်ပွၵ်ႈ ဢမ်ႇႁူႉတူဝ်။ ပွၵ်ႈထူၼ်ႈသီႇမႃး ၸင်ႇတေထၢမ်ၵမ်း ၸင်ႇတေပွင်ႇၸႂ်ဝႃႈ ဢေႃႈ ၽြႃးပဵၼ်ၸဝ်ႈ ၽုတ်းမႃးယဝ်ႉၼႆ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ မိူဝ်ႈဢၼ်မၼ်း မိူဝ်ႈမွၵ်ႇၶၢဝ်ႇၸိူင်ႉၼၼ်ၼႆႉ ၸဝ်ႈၶုၼ်ႁေႃၶမ်း ၵပ်ႉပိၼၼၼ်ႉ ပၼ်ယင် ပၼ်ၸိူင်ႉႁိုဝ်ၼႆ ပၼ်ငိုၼ်းတႃႇ 100,000။ 100,000 ၼႆႉ ဢမ်ႇၵိုင်ႇၼႆ မၼ်းၼၢင်းသမ်ႉပၼ်ယူႇ 300,000 ၼႃႇ။ ပေႃးပဵၼ်ၸိူင်ႉၼၼ် လႆႈယိၼ်း ၽြႃးပဵၼ်ၸဝ်ႈ ၵေႃႈၼႆ သမ်ႉမီးယၢင်ႇထၢင်ႇၼႆ မၼ်းၵေႃႈသမ်ႉၶိုၼ်းမွၵ်ႇ ၵုမ်ႇတြႃးၽြႃးပဵၼ်ၸဝ်ႈ တီႈဢဝ်သင်ႇသွၼ် ၵေႃႈ ပေႃးပဵၼ်ၸိူင်ႉၼၼ်ၵေႃႈ မိူၼ်ၵဝ်ႇၼင်ႇၵဝ်ႇ တၢႆလိုမ်းၵႂႃႇသၢမ်ပွၵ်ႈ ပွၵ်ႈထူၼ်ႈသီႇမႃးၼႆၵေႃႈ ၸင်ႇတေႁူႉ ဢဝ်ယုၵ်ႉပၼ်ထႅင်ႈ 300,000။ ပွၵ်ႈထူၼ်ႈသၢမ်မႃးၼႆၵေႃႈ ဝႃႈလွင်ႈသင်ႇၶႃႇ ၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ ယဝ်ႉၵေႃႈလူႇ 300,000 လႆႈငိုၼ်းၵႂႃႇယူႇ 1,200,000 1,200,000 ၼၼ်ႉ။ ပေႃးပဵၼ်ၸိူင်ႉၼၼ်ၼႆ မၼ်းၸင်ႇတေႁွင်ႉၼၢင်းမိူင်း ဢၼ်တေပဵၼ်မေး ၽွင်းမိူင်းၶဝ်ၸိူဝ်းၼၼ်ႉၼႃႇ ႁွင်ႉမႃးသဵင်ႈသဵင်ႈဝႃႈ သူတေႁဵတ်းၸိူင်ႉႁိုဝ် မိူဝ်ႈလဵဝ်ၼႆႉ ၶုၼ်ႁေႃၶမ်းႁဝ်းၵေႃႈ ၸုၼ်ႉယဝ်ႉဝႃႈ ပေႃးဝႃႈသူၶႂ်ႈမူၼ်ႈၶႂ်ႈပျေႃႇ ၶႂ်ႈသိုပ်ႇဢဝ်ၵေႃႉလႂ်သေဢမ်ႇဝႃႈ ႁူမ်ၸူမ်းယူႇၼႂ်းၼႆႉၼႆၵေႃႈ ဢဝ်လႄႈ ၽႂ်ၶႂ်ႈလႆႈၶႂ်ႈသင်ၵေႃႈ ဢမ်ႇၸႂ်ႈဢဝ်မဵဝ်းဢၼ်ၼမ်ႉလၢႆး ၶုၼ်ႁေႃၶမ်းႁဝ်း ထူမ်ႇတူၵ်းလိၼ်ၼႃႇ ႁဝ်းတေၵဵပ်းၵိၼ်ၼႆ ဢမ်ႇၵဵပ်း။ ၶုၼ်ႁေႃၶမ်းႁဝ်း ပေႃးၸုၼ်ႉဝၢၼ်ႈၸုၼ်ႉမိူင်းၼႆလႄႈ ၸုၼ်ႉဢုတ်ႉၸႃႇ လွင်ႈၵႃႇမၵုၼ်ႇ တင်းမူတ်းတင်းသဵင်ႈလႄႈ ၵႂႃႇၶဝ်ႈၶိုၼ်ႈပဵၼ်သၢင်ႇပဵၼ်ၸၢင်းလႄႈ ၸိူဝ်းၵေႃႈမၼ်းတေလီ။ ၶဝ်ၵေႃႈၸူၼ်းၵၼ်ၸုၼ်ႉဝၢၼ်ႈၸုၼ်ႉမိူင်းသဵင်ႈသဵင်ႈလႄႈ ဢွၵ်ႇၵၼ်မႃးလႄႈ ႁွင်ႉမႃႉယထႃးမႃးၵေႃႈ ၶီႇၵၼ်မႃး ၵေႃႈပေႃးဝႃႈလႆႈယိၼ်းသၢႆငၢႆဝႆႉ။ ပေႃးမႃးၵေႃႈ မႃးထိုင်ၼမ်ႉ မိူၼ်ၼင်ႇမိူဝ်ႈၸဝ်ႉၼင်ႇၵဝ်ႇ ၼမ်ႉထီႉၼိုင်ႈ ဢၼ်လိုၵ်ႉၵႂႃႇ 3 ၵႃႇဝုတ်ႉ ဢၼ်ၵႂၢင်ႈၵႂႃႇ 2 ၵႃႇဝုတ်ႉ ၼႆႉၵေႃႈ သမ်ႉႁဵတ်းၶိုၼ်းမိူၼ်ၼင်ႇ ၶုၼ်ႁေႃၶမ်းၼင်ႇၵဝ်ႇ ၵေႃႈၶၢမ်ႈတႆႇၵႂႃႇၼိူဝ်ၼမ်ႉ။ ထူၼ်ႈသွင်မႃးၵေႃႈ ဢၼ်လိုၵ်ႉဢၼ်ၵႂၢင်ႈၵေႃႈ ၶိုင်ႈယူႇၸၼႃႇ။ ထူၼ်ႈသၢမ်မႃးၼႆႉၵေႃႈ ဢၼ်လိုၵ်ႉဢၼ်ၵႂၢင်ႈယူႇ 1 ယူႇၸၼႃႇ ယဝ်ႉၵေႃႈ ၵႂႃႇႁွတ်ႈတေႃႇထိုင် သွင်ၼႃႈၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၵေႃႈ ပႂ်ႉဝႆႉယူႇၼင်ႇၵဝ်ႇ။ ၽြႃးပဵၼ်ၸဝ်ႈၵေႃႈ ႁႄႉဝႆႉ ႁႄႉဢၼ်ၸႃႉပဵၼ်ရႁၢၼ်းၶဝ်ဝႆႉ ၶဝ်တိုၵ်ႉပဵၼ်သေႃးတႃႇပၼ်ႇယူႇ။ ယႃႇပေႁႂ်ႈၼၢင်းမိူင်းႁၼ်တိူဝ်ႉ။ ပေႃးၵိုင်ႉၵၢင်ႉမႃးႁၼ်ၼႆ ႁူဝ်လွမ်ႁူဝ်ၵဵင်ႈၼႆတႄႉၵေႃႈ ၵူဝ်ၶဝ်ၸႂ်ဢမ်ႇပႃး လွင်ႈထမ်းၵႂၢမ်းသင်ႇသွၼ်ၽြႃးပဵၼ်ၸဝ်ႈ ၵူဝ်ၶဝ်တေဢမ်ႇလႆႈပဵၼ်ဢရိယႃႇၼႃႇ။ ၽြႃးပဵၼ်ၸဝ်ႈၵေႃႈ ႁူႉထိုင်ၵၢင်ၸႂ် ယဝ်ႉၵေႃႈႁႄႉဝႆႉ။ ဢၼ်ၼၼ်ႉတႄႉ ဢယေးဢမ်ႇယႂ်ႇ။ ၵမ်းပေႃးယဝ်ႉ သူမႃးၼင်ႈႁႂ်ႈၵွၼ်ႇလႄႈ။ ၵမ်းပေႃးယဝ်ႉၵေႃႈ သူတေလႆႈႁၼ်ယူႇ၊ ၸဝ်ႈၽူဝ်သူၼၼ်ႉ တေလႆႈႁၼ်ယူႇ၊ တေလႆႈႁၼ်ၸမ်ၸမ်ၼႆႉ။ ပေႃးပဵၼ်ၸိူင်ႉၼၼ် ၽြႃးပဵၼ်ၸဝ်ႈၵေႃႈ ၶိုၼ်းႁေႃးတြႃးၼႄ။ ပေႃးတြႃးၼႄယဝ်ႉၼႆၵေႃႈ ဢၼ်ၸႃႉပဵၼ်ၼၢင်းမိူင်း ယဝ်ႉၵေႃႈ မေးၽွင်းမိူင်းၶဝ်ၸိူဝ်းၼၼ်ႉၵေႃႈ ပဵၼ်သေႃးတႃႇပၼ်ႇၵႂႃႇ။ ဢၼ်ၼႆႉ ပေႃးပဵၼ်သေႃးတႃႇပၼ်ႇၵႂႃႇယဝ်ႉၼႆၵေႃႈ ဢၼ်ၸႃႉပဵၼ်ၶုၼ်ႁေႃၶမ်းလႄႈ ၽွင်းမိူင်းၶဝ်ႁဵင်ၼၼ်ႉၼႆႉ မၼ်းပဵၼ်ရႁၼ်းတႃႇၵႂႃႇ။ ပေႃးပဵၼ်ရႁၼ်းတႃႇၵႂႃႇၼႆ ၽြႃးပဵၼ်ၸဝ်ႈ ၸင်ႇတေပျႃးၼႄႁၢင်ႈၶဝ်၊ ၼၢင်းမိူင်းၶဝ်ၵေႃႈ ၸင်ႇတေႁၼ်။ ၵွပ်ႈပိူဝ်ႈပဵၼ်သေႃးတႃႇပၼ်ႇယဝ်ႉတႄႉ မၼ်းမီးၵၢၼ်တုမ်ႉတိူဝ်ႉ မၼ်းသတ်ႉထႃႇၸိုၼ်ႈသႂ်ဢႃႈ။ မိူၼ်ၼင်ႇဢၼ်ဝႃႈ မႃးသတ်ႉထႃႇမိူဝ်ႈၸဝ်ႉၼႆႉ မၼ်းယင်းမေႃၵိူင်းယူႇ ၽြႃးတြႃးသင်ႇၶႃႇၼၼ်ႉ။ ပေႃးမႃးႁၼ်တီႈဢၼ်ႁူဝ်ၸႂ်ၸဝ်ႈၵဝ်ႇၼႆႉတႄႉၵေႃႈ မၼ်းမေႃပိူင်ႈမေႃၵိူင်းယူႇၼၼ်ႉၼႃႇ။ ၵေႃႈၼႆ ပေႃးမၼ်းပဵၼ်ဢရိယႃႇၵႂႃႇယဝ်ႉၼႆၵေႃႈ မၼ်းၵိူင်းယဝ်ႉၼႃႇ။ ၸင်ႇလႆႈႁွင်ႉဝႃႈ သတ်ႉထႃႇဝိသုတ်ႉထိ၊ သီႇလဝိသုတ်ႉထိ၊ ပိင်ႇၺႃႇဝိသုတ်ႉထိ၊ ၸိတ်ႉတဝိသုတ်ႉထိၼႆႉ မၼ်းပဵၼ်ဝိသုတ်ႉထိၸိုၼ်ႈသႂ်ဢႃႈ၊ မၼ်းလႅၵ်ႈလၢႆႈၶၢႆႉၵိူင်းဢႃႈ။ ဢရိယႃႇၼၼ်ႉ ပွင်ႇဝႃႈ ၵေႃႉဢၼ်ၵႂႃႇတၢင်းၼႃႈၶိုၼ်းလင်၊ သတ်ႉထႃႇၼႆႉ တိုၼ်းၸိုၼ်ႈသႂ် တိုၼ်းမီးဢၼ်ၽိတ်းပိူင်ႈ တေႃႇၽြႃးတြႃးသင်ႇၶႃႇ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ ယွၼ်းဝူတ်ႈဢႃႈ၊ ယွၼ်းၶိုၼ်ႈပဵၼ်ၸၢင်းၽိၵ်ႉသုၼီႇၼၼ်ႉၼႃႇ။ ၽြႃးပဵၼ်ၸဝ်ႈ ၸင်ႇတေမုင်ႈႁၼ်ဝႃႈ ဢေႃႈ မီးတီႈဢဝ်ၵႂႃႇဝူတ်ႈ တီႈမိူင်းသႃႇဝတ်ႉထီႇ တီႈမိူင်းပႃႇရဝုၼ်ႇ မိူင်းဢၼ်ၼၢင်းၽိၵ်ႉသုၼီႇ တီႈပဵၼ်ၽၢႆႇသၢႆႉၽြႃးပဵၼ်ၸဝ်ႈႁဝ်းၼၼ်ႉ ဢုပၼ်ႇၼထေႇရီႇၼၼ်ႉ ပႃႇရဝုၼ်ႇထေႇရီႇၼၼ်ႉ။ ၵေႃႈၼႆ ပေႃးဝႃႈၵႂႃႇဝူတ်ႈၼႂ်းသမ်ၼၵ်ႉၶွင်ပႃႇရဝုၼ်ႇၼႆႉ ဢမ်ႇႁိုင်ၼၢၼ်းၵေႃႈ ၶဝ်ၵေႃႈပဵၼ်ရႁၼ်းတႃႇၵႂႃႇသဵင်ႈသဵင်ႈ ထိုင်ႁဵင်။ ၵေႃႈၼႆ ပေႃးပဵၼ်ၸိူင်ႉၼၼ်ယဝ်ႉၸိုင်ၼႆ ၶုၼ်ႁေႃၶမ်း ဢၼ်တီႈမၼ်းပဵၼ်မႁႃႇၵပ်ႉပိၼၼၼ်ႉ မၼ်းၸင်ႇလႆႈဢိုၼ်ႈဢွၵ်ႇမႃးၼႂ်းသူပ်း ဢွၵ်ႇမႃးၼႂ်းသဵင်ဝႃႈ ဢေႃႈ ပႄႉပျေႃႇၼႃႇ ပႄႉသိူဝ်းၸႂ်ၼႃႇ ပႄႉမူၼ်ႈပႄႉပျေႃႇ ပႄႉသိူဝ်းၸႂ်ၼႃႇ ဢိုၼ်ႈယူႇ။ ၵေႃႈၼႆ ရႁၢၼ်းပုထုၸၼႃႇၶဝ်ဝႃႈ တိုၵ်ႉမႃးဝူတ်ႈၼႆႉ မၼ်းယင်းဝႃႈတိုၵ်ႉပျေႃႇၼႂ်းၵႃႇမၵုင်ႇ ၸႂ်တိတ်းၼႂ်းၵႃႇမၵုင်ႇ တီႈတူဝ်ၸဝ်ႈၵဝ်ႇလႆႈႁဵတ်းဝႆႉ မူၼ်ႈသိူဝ်းၸႂ်ၼႂ်းၶိူဝ်းၶုၼ်ယူႇ။ မႃးဝူတ်ႈၼႂ်းသႃႇသၼႃႇ ယင်းတိုၵ်ႉမီးၸႂ်တိတ်းၸႂ်ႁွႆႈၼႂ်းၵႃႇမၵုင်ႇ ယင်းၸႂ်တိတ်းၸႂ်ႁွႆႈၼႂ်းတီႈပဵၼ်ၶုၼ်ယူႇ ဝႃႈၸိူင်ႉၼၼ်။ ၵေႃႈၼႆ သၢႆငၢႆမႃးႁွတ်ႈထိုင်ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈ ၸင်ႇလႆႈႁွင်ႉမႃးထၢမ်မၼ်းၼႃႇ ပဵၼ်ႁိုဝ်လႃႇ မိူဝ်ႈဝႃႈၸိူင်ႉၼၼ်ၼႆႉ။ ဢၼ်ၼၼ်ႉတႄႉ ၽြႃးပဵၼ်ၸဝ်ႈၵေႃႈ တေႁူႉယူႇ လွင်ႈတၢင်းဢၼ်တီႈၶႃႈဝႃႈ ပႄႉပျေႃႇၼႃႇ ပႄႉသိူဝ်းၼႃႇ ဢၼ်ဝႃႈၼၼ်ႉ ၽြႃးပဵၼ်ၸဝ်ႈၵေႃႈ ၸင်ႇလႆႈၶိုၼ်းတွပ်ႇဝႃႈ ဢေႃႈ လုၵ်ႈႁၵ်ႉၵဝ်ၼၼ်ႉ မၼ်းဢမ်ႇၸႂ်ႈဝႃႈပျေႃႇသိူဝ်း ၸွမ်းတီႈဝႃႈမၼ်းပဵၼ်ၶုၼ် သေလၢႆၶုၵ်းၸႂ်လႆႈပဵၼ်ၶုၼ်ၼႆ ပျေႃႇဢမ်ႇၸႂ်ႈ သေလၢႆၼႂ်းၵႃႇမၵုင်ႇၼႆ ပျေႃႇဢမ်ႇၸႂ်ႈ ၵွပ်ႈပိူဝ်ႈဝႃႈ မၼ်းဢဝ်သၽေႃးၸႂ်တိတ်းဝႆႉတီႈၼႂ်းၼိရေႃးထသမႃႇပတ်ႉ ႁွင်ႉဝႃႈ ၽလသမႃႇပတ်ႉ ၸႂ်သိူဝ်းတိတ်းဝႆႉတီႈၼိပ်ႉပၢၼ်ႇၵတ်းယဵၼ်ၼႆ ၸင်ႇလႆႈဝႃႈ ပျေႃႇၼႃႇ သိူဝ်းၼႃႇ ၼႆႉ ဢဝ်ၼႆႉပဵၼ်လွင်ႈတၢင်းမၼ်းၼၼ်ႉ။ ၸင်ႇလႆႈမီးၼႂ်းထမ်း ထမ်းတီႈဢၼ်ဝႃႈဝႆႉ ထမ်ႇမပီႇတိသုၶင်ႇ သေႇတိ ဝိပႃႇသၼေႇၼ တေႇတသ်ႉသ ဢရိယမ်ႇ ပဝေႇတိ တေႇ ထမ်ႇမေႇ ဝတႃႇ ရမတိ ပၼ်ႇတိတေႃး။ ထမ်ႇမပီႇတိ ၽူႈဢၼ် သူတ်ႉလုတ်ႇ ဢိုၵ်ႉၵိၼ် ၼမ်ႉယိၼ်း ၼမ်ႉၵႂၢမ်းတြႃးၸဝ်ႈယဝ်ႉၸမ်ႉ သုၶင်ႇ သေႇတိ ၸၢင်ႈလႆႈၼွၼ်း ႁူမ်ႈသၢမ်းသႃႇယူႇယဝ်ႉၼႆႉ ပၼ်ႇတိတေႃး ၸဝ်ႈပိင်ႇၺႃႇ လၵ်းလီၸမ်ႉ ရမတိ ၸၢင်ႈမူၼ်ႈၸႂ်ယူႇ ဢရိယမ်ႇ ပဝေႇတိ တေႇ ထမ်ႇမေႇ ၼႂ်းတြႃး ပေႃးထိပၵ်ႉၶိယ 37 ဢၼ်ၸဝ်ႈဢရိယႃႇၶဝ် လႆႈလၢတ်ႈၼႄဝႆႉၼၼ်ႉ ဝိပသ်သၼေႇၼ ၸေႇတၼႃႇ ၸေႇတသႃႇ ၸွမ်းၸႂ်ဢၼ်ၸိုၼ်ႈသႂ် လၢၵ်ႇလၢႆးၼၼ်ႉ သထႃႇ တႃႇသေႇ ၵူႈမိူင်း ၵူႈမိူဝ်ႈယဝ်ႉ ၼင်ႇၼႆ။ ၼႆႉႁဝ်း မၼ်းၵေႃႈသမ်ႉၶိုၼ်းမႃးယဝ်ႉတီႈ ပေႃးထိပၵ်ႉၶိယ 37 လဵၼ်ႈႁဝ်း တႄႇငိူၼ်ႈမၼ်းမႃးမိူဝ်ႈၸဝ်ႉၼၼ်ႉၼႃႇ ၼႂ်းမၵ်ႉဢင်ႇၵႃႇပႅတ်ႇပိူင်ၼႆႉၵေႃႈ မၼ်းၶဝ်ႈပႃးၼႂ်း ပေႃးထိပၵ်ႉၶိယ 37 ၼႂ်းသတိပထၢၼ်ႇ တီႈႁဝ်းႁဵတ်းယူႇၼႆႉၵေႃႈ ပႃးၵပ်းၵၢႆႇလူၺ်ႈၵၼ်ယူႇၼၼ်ႉၵေႃႈ ၼႂ်းဢိၼ်ႇတရိႁႃႈပိူင် တီႈဢၼ်ႁဝ်းဝႃႈမႃး တင်ႈတႄႇႁူဝ်ပိုင်း တင်ႈတႄႇသတ်ႉထႃႇ မီးပၢႆးယုမ်ႇယမ်ပဵၼ်ႁႅင်း ႁဝ်းမႃးၼႂ်းသႃႇသၼႃႇ ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇ ႁဝ်းမီးသတ်ႉထႃႇၼႂ်းၽြႃးတြႃးသင်ႇၶႃႇ လႄႈသင် မီးပၢႆးယိူင်းဢၢၼ်းႁွင်ႉဝႃႈ ဝီႇရိယ ဢိၼ်ႇတရိ ႁဝ်းမီးပၢႆးဢထိထၢၼ်ႇ တီႈဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ် ၼိုင်ႈဝၼ်းလၢႆၶိင်ႇ ႁဝ်းသမ်ႉတေဢဵၼ်းဢၢၼ်းႁဵတ်းၸိူင်ႉႁိုဝ် မွၵ်ႈၵႃႈႁိုဝ် 1 လိူၼ် လႄႈသင် 2 လိူၼ်လႄႈသင် 3 လိူၼ်လႄႈသင် 6 လိူၼ်လႄႈသင်ၼႆႉ တီႈႁဝ်းလႆႈၵျၢင်ႉတိုဝ်းၵမ် ႁွင်ႉဝႃႈ ၶဝ်ႈမႃးၼႂ်းဝီႇရိယ ဢိၼ်ႇတရိ သတိ ဢိၼ်ႇတရိ ဢမ်ႇလူင်ဢမ်ႇလိုမ်း တိုၼ်ႇႁူႉတူဝ်သေႇသေႇ သမႃႇထိ ဢိၼ်ႇတရိယေႇ တင်ႈမၼ်ႈယူႇ ဢမ်ႇသၼ်ႇ ဢမ်ႇၶွၼ်း ဢမ်ႇယုၵ်ႉ ဢမ်ႇယၢႆႉ ဢမ်ႇၶၢႆႉၼႆႉ။ ယဝ်ႉၵေႃႈ ပိင်ႇၺႃႇ ဢိၼ်ႇတရိယေႇၼႆႉ မီးပိင်ႇၺႃႇ ပၢႆးဝူၼ်ႉႁၼ် သၽေႃးတီႈမၼ်းပေႃႇၵိူတ်ႇၶိုၼ်ႈပဵၼ်တႄႉ ပေႃးႁၼ်သၽေႃးတီႈမၼ်းပေႃႇၵိူတ်ႇၶိုၼ်ႈပဵၼ်တႄႉ တီႈႁဝ်းႁဵတ်းၵေႃႈ မၼ်းၵေႃႈသမ်ႉပဵၼ်ၶိူင်ႈ ၶဝ်ႈမႃးႁူပ်ႉၸူးပွင်ၼႂ်း ၽူဝ်ႇထိပၵ်ႉၶိယ 37 ၼၼ်ႉၵူၺ်းၼင်ႇၵဝ်ႇ။ ၼႆႉၵေႃႈ လွင်ႈတၢင်းတီႈႁဝ်းလႆႈသပ်းလႅင်းဢုပ်ႇမႃး မွၵ်ႇမႃးၼႆႉၵေႃႈ မိူၼ်ၼင်ႇ ႁဝ်း ပေႃးႁဝ်းမီးၸႂ်ယုမ်ႇယမ်သတ်ႉထႃႇ တင်ႈတႄႇၽြႃး တြႃး သင်ႇၶႃႇ ၼႆႉၵေႃႈ ႁဝ်းၵေႃႈႁဵတ်းယူႇ ဝႆႈယူႇ ၵူႈမိူဝ်ႈၵူႈဝၼ်း တင်ႈတႄႇၶၼ်ႇထႃႇႁႃႈပိူင် တီႈႁဝ်းလႆႈလူႇၵႂႃႇ ၼႂ်းၽြႃး တြႃး သင်ႇၶႃႇ ယဝ်ႉၵေႃႈ လႆႈၵၼ်ႇတေႃးသုမႃး ဢရိယႃႇၵႂႃႇ ၼႆႉၵေႃႈ ဢဝ်ငိူၼ်ႈၵႂၢမ်းမၼ်းၼႆႉလႄႈ ယဝ်ႉၵေႃႈ ဢဝ်သႃႇသၼ သၵ်ႉသေႇဝတ်ႉထု ပၢၼ်မိူဝ်ႈ ပဵၼ်ၸၢတ်ႈသုတ်းလိုၼ်းသုတ်း ၶွင်ၶုၼ်ႁေႃၶမ်း ၵပ်ႉပိၼ ယဝ်ႉၵေႃႈ ၼၢင်းႁေႃၶမ်း ဢၼေႃးၸႃႇၼၼ်ႉၵေႃႈ ပိုင်ႈဢိင်လိူဝ်သေ ၽြႃး တြႃး သင်ႇၶႃႇ ပဵၼ်ႁႅင်းယႂ်ႇပိူင်လူင် ယဝ်ႉၵေႃႈ မၼ်းၵေႃႈပဵၼ်ႁႅင်းတႃႇတေယိုၼ်းၵႂႃႇၸူး ၼႂ်း မၼ်းၵေႃႈသမ်ႉပဵၼ်ၸၢတ်ႈၵမ်းလိုၼ်းသုတ်း မၼ်းၵေႃႈမီးဢထိထၢၼ်ႇ သူးယွၼ်းဝႆႉတီႈၽြႃးပဵၼ်ၸဝ်ႈ ပမုတ်ႉတ တီႈဝႃႈမႃးမိူဝ်ႈၸဝ်ႉၼၼ်ႉ ၵေႃႈလႆႈသူးဝႆႉ လႆႈႁဵတ်းဝႆႉ မီးၸိူဝ်ႉမီးၽၼ်းဝႆႉၼင်ႇၵဝ်ႇ။ တေႃႇထိုင်ၵမ်းလိုၼ်းသုတ်းမႃးၼႆႉၵေႃႈ ပေႃးသိမ်းၽဝၸၢတ်ႈပၢၼ်လႆႈ ၼႆႉၵေႃႈ ပိူဝ်ႈဝႃႈ ဢဝ်ႁႅင်းသတ်ႉထႃႇ ယုမ်ႇယမ် ၽြႃး တြႃး သင်ႇၶႃႇ ၼႆႉၵေႃႈ ႁဝ်းဝႆႈၵေႃႈ မိူဝ်ႈႁဝ်းယင်းပႆႇ ႁၼ်ၸဵပ်းႁၼ်တုၵ်ႉၶတူၺ်းၵေႃႈ ဢဝ်ပဵၼ်ႁႅင်းႁဝ်း ၼင်ႇႁိုဝ်လႄႈ ၼိဝရၼ တေဢမ်ႇမႃးယႃႉမႃးၵဝ်း တေဢမ်ႇမႃးၼိပ်ႉၸႃႇႁဝ်းၼၼ်ႉၵေႃႈ ႁဝ်းဝႃႈၵေႃႈ ဢၼ်တီႈႁဝ်းဝႆႈယူႇ တီႈႁဝ်းဝႃႈယူႇၵေႃႈ သမ်ႉၶိုၼ်းဢဝ်မႃးဝူၼ်ႉထတ်းသၢင် ပဵၼ်ႁႅင်းၸႂ် ပဵၼ်တြႃးၶွင်ႁဝ်း တႃႇတေႁဵတ်းႁႂ်ႈႁဝ်းဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းသင်ႇသႃႇရဝတ်ႉတုၵ်ႉၶ ၵၢၼ်ၵိူတ်ႇၵႄႇၸဵပ်းတၢႆ ပဵၼ်တုၵ်ႉၶသဵတ်ႈၸႃႇ။ တၢင်းတီႈမီးၵႂၢမ်းယၢၵ်ႇၶႂ်ႈပဵၼ်ယူႇၼၼ်ႉၼႆ ပဵၼ်သမုတယသဵတ်ႈၸႃႇ။ တီႈဢၼ်ႁူႉၸၵ်း ဢၼ်တီႈၵႂၢမ်းၶႂ်ႈယၢၵ်ႇၶႂ်ႈလႆႈၶႂ်ႈပဵၼ် တိတ်းမၼ်းၼၼ်ႉၼႆၵေႃႈ ပဵၼ်မၵ်ႉၵသဵတ်ႈၸႃႇ မေႃၽႃႈဝၢင်းပႅတ်ႈ။ မၼ်းၸင်ႇလႆႈၶဝ်ႈၵႂႃႇတီႈပဵၼ်ၼိရေႃးထသဵတ်ႈၸႃႇ တီႈၵတ်းယဵၼ် တီႈဢၼ်ဢမ်ႇမီးၽေးၶဵၼ် တီႈဢမ်ႇမီးၵိူတ်ႇၵႄႇၸဵပ်းတၢႆ တီႈဢၼ်ဢမ်ႇမီးၸဵပ်းမႆႈၶႆႈၼၢဝ် တီႈဢၼ်မၼ်းမၼ်ႈၵိုမ်း တီႈဢၼ်မၼ်းပဵၼ်သုၶ ထႃႇဝရ ၼႆၵေႃႈ ႁဝ်းၵေႃႈတေလႆႈမႃးႁဵတ်းၵၢၼ်မၼ်း တီႈၽွင်းယၢမ်းလဵဝ် တီႈဢၼ်ႁဝ်းၼင်ႈလပ်းတႃယူႇ ႁဝ်းၵေႃႈႁႃႁၼ်ယူႇ ႁူႉယူႇ ယွမ်းႁပ်ႉဝၢင်းပဵၼ်ဢၼတ်ႉတၼႆႉ ႁၼ်သင်ၼႆႉ ႁၼ်ၸဵပ်း ႁူႉသင် ႁူႉၸဵပ်း ယွမ်းႁပ်ႉသင် ယွမ်းႁပ်ႉၸဵပ်း ဝၢင်းသင် ဝၢင်းၸဵပ်း ပဵၼ်ဢၼတ်ႉတၼႆႉ ၸင်ႇလႆႈဝႃႈ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်းပဵၼ်ဢၼတ်ႉတ။ ႁၼ်သင် ႁၼ်တုၵ်ႉၶ ႁူႉသင် ႁူႉတုၵ်ႉၶ ဝၢင်းသင် ဝၢင်းတုၵ်ႉၶ ပဵၼ်ဢၼတ်ႉတ။ ၸင်ႇလႆႈဝႃႈ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်းပဵၼ်ဢၼတ်ႉတ။ ဢၼ်ႁၼ်ယူႇၼၼ်ႉ ပဵၼ်ရုပ်ႈထၢတ်ႈ၊ ဢၼ်ႁူႉယူႇၼၼ်ႉ ပဵၼ်ၼၢမ်ႇထၢတ်ႈ၊ ဢၼ်ႁပ်ႉယူႇၼၼ်ႉ ပဵၼ်ဝေႇတၼႃႇထၢတ်ႈ၊ ဢၼ်ဝၢင်းလႆႈၼၼ်ႉၼႆႉ မၼ်းပဵၼ်ထမ်ႇမထၢတ်ႈ။ ၸင်ႇလႆႈဝႃႈ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ပဵၼ်ဢၼတ်ႉတ။ ထမ်းမီးႁႂ်ႈႁၼ် တူဝ်ၸႂ်ၸဵပ်းပဵၼ်တုၵ်ႉၶ မီးယူႇႁႂ်ႈႁၼ်။ ထမ်းၸႂ်ႁူႉဝႃႈ တုၵ်ႉၶ တီႈမၼ်းပေႃႇၵိူတ်ႇၶိုၼ်ႈ တီႈတူဝ် တီႈၸႂ် တီႈၸဵပ်းၼၼ်ႉ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတၼႆ ႁဝ်းဝူၼ်ႉ ယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇၼႆ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။